ႁွတ်ႈထိုင်မႃး ပီသႃႇသၼႃႇ 2558 လၵ်းၼႄပီတႆး 2108 ၼီႈ၊ ပီၵေႃးၸႃႇ 1375 ၼီႈ၊ လိူၼ် 9 လွင်ႈလႆႈမႃးယဝ်ႉ 3 ၶမ်ႈ ဝၼ်းမိူဝ်ႈၼႆႉၼႆႉ တီႈၵျွင်းတူၼ်ႈႁုင်း ဝဵင်းၵဵင်းတွင်း ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇလႄႈ ၼႄထမ်း ပတိၸ်ႉၸသမုပ်ႉပၢတ်ႈ ပွၵ်ႈၵမ်းၼိုင်ႈ ႁႂ်ႈထူၼ်ႈထိုင်မႃး ဝၼ်းထူၼ်ႈၼိုင်ႈ ၶၢဝ်းယၢမ်းၵၢင်ၼႂ် 7 မူင်း ဝၼ်းတၢင်းသုတ်း သူႁဝ်းပႆႇႁေႃးတြႃး ပႆႇထွမ်ႇတြႃးၼႆၼႆႉ ဢွၼ်ၵၼ်ႁွမ်းမိုဝ်းသေ လွတ်ႈၼမေႃးတသ်ႉသ ႁူမ်ႈၶေႃသၢမ်ၵမ်း ဝႆႈၽြႃးယဝ်ႉၵေႃႈ ပေႃးယဝ်ႉ ၸဝ်ႈတေသွၼ်ၵႂႃႇ လင်ႇၵႃႇၽႃႇသႃႇၵႂၢမ်းတႆးႁဝ်းၼႆႉ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၸဝ်ႈဢၼ်ႁၵ်ႉၶူဝ်းတၢၼ်းထိုၵ်ႈယၢပ်ႇ ၵိလေႇသႃႇမူတ်းဝၢႆး တီႈလပ်းၽိတ်ႈၵႆၵူၼ်း ဢမ်ႇၸႂ်လူၼ်ႉႁဵတ်းမိူဝ်ႈ မီးဢူႈၽုင်းယႂ်ႇၼႃႇ ၸဝ်ႈႁူႉႁၼ်သဵတ်ႈၸႃႇတြႃး ၶႃႈၶူပ်းဝႆႈယေႃးတၢၼ်း ၸွၼ်ႈထိုင်ၽူင်ႇၼိပ်ႉပၢၼ်ႇ မျၢတ်ႈၽွတ်ႈၶႃႈဢေႃႈ။ မုၼ်ႁူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ၸိူဝ်းပဵၼ်ယေႃးၵီႇၸၢႆး တၵႃႇပေႃႈႁဝ်းၶဝ် ၸိူဝ်းမႃးထွမ်ႇတြႃးတင်းသဵင်ႈၼႆႉ ဢွၼ်ၵၼ်ၼင်ႈၶၢႆၵူတ်ႇသေ ထွမ်ႇတြႃးၵႂႃႇၵေႃႈလႆႈၼႆႉ။ ဢၼ်ပဵၼ်ယေႃးၵီႇယိင်း ယေႃးၵီႇမႄႈဢွၵ်ႇႁဝ်းၶဝ်ၼႆႉ ဢွၼ်ၵၼ်သိမ်းပႅင်းၽိင်ႈငႄႈႁဝ်းႁေ ၼင်ႈၶုပ်ႉၶဝ်ႇထွမ်ႇတြႃး သင်ဝႃႈပူၼ်ႉမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေ ထွမ်ႇတြႃးၵႂႃႇၼႆႉ။ ၼႂ်းၼႆႉၼႆႉ သင်ႁဝ်းတေသႂ်ႇၸိုဝ်ႈပၼ်ႁူဝ်ၶေႃႈတြႃး မၼ်းဝႃႈ ၵွပ်ႈပိူဝ်ႈၽႂ်ၼႆႉ ႁူဝ်ၶေႃႈတြႃးႁဝ်း ဢၼ်တေႁေႃးပၼ်ၼႂ်းၼႆႉၼႆႉ ဝႃႈႁိုဝ်ၵေႃႈ ၵွပ်ႈပိူဝ်ႈၽႂ်ၼႆႉ ဢွၼ်ၵၼ်ထွမ်ႇတူၺ်းၵႂႃႇ။ ၶူးလၢႆးထွမ်ႇတြႃးၼႆႉ ဢၼ်ၼႆႉႁဝ်းလူဝ်ႇႁူႉၸၵ်းၶူးလၢႆးမၼ်း။ ၶူးလၢႆးထွမ်ႇတြႃးၼႆႉၵေႃႈမီးၼႆႉ ၸဝ်ႈၶဝ်ယၢမ်ႈလႆႈႁၼ် မိူဝ်ႈၵူႈပွၵ်ႈ ပေႃးဝႃႈႁဝ်းဢမ်ႇႁူႉၸၵ်းၶူးလၢႆးထွမ်ႇမၼ်းၼႆ လွင်ႈႁဝ်းထွမ်ႇတြႃးၼႆႉၼႆႉ မၼ်းတေဢမ်ႇတွင်းမိူဝ်း။ ၵွပ်ႈၼၼ် ဢၼ်ၽြႃးပဵၼ်ၸဝ်ႈႁဝ်း ၵႆႉသင်ႇသွၼ်သူၵဝ်ႁဝ်းႁႃးတႄႉၼႆႉ မီးပႃႇလိၶေႃႈၵႂၢမ်းပွတ်းဢွၼ်ႇဢၼ်ၼိုင်ႈၼႆႉ ဢွၼ်ၵၼ်ဝႃႈၸမ်ႉလႄႈၸဝ်ႈႁဝ်း။ တံ သုၼႃႇထ သႃႇထုၵမ်ႇ မၼသိၵရေႃးထ။ ၼႂ်းယၢမ်းမိူဝ်ႈထွမ်ႇတြႃးၼႆႉ တေလႆႈၼပ်ႉၼပ်ႉယမ်ယမ် ထွမ်ႇတွင်းဢဝ်လီလီ၊ တေလႆႈၼပ်ႉၼပ်ႉယမ်ယမ်သေ ထွမ်ႇတွင်းဢဝ်လီလီ။ တေလႆႈႁဵတ်းၵေႃႈ ၼပ်ႉ ပေႃးယဝ်ႉၵေႃႈ တြႃးဢၼ်ႁဝ်းၼပ်ႉၼပ်ႉယမ်ယမ်သေ ထွမ်ႇတွင်းဢဝ်လီလီၼၼ်ႉ တေလႆႈဢဝ်သႂ်ႇၸႂ် ဝႃႈတေလႆႈဢဝ်သႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ၽႂ်မၼ်း၊ တေလႆႈတွင်းႁင်းၽႂ်ႁင်းမၼ်း။ ဢၼ်ႁဝ်းၼပ်ႉၼပ်ႉယမ်ယမ်သေ ထွမ်ႇတွင်းဢဝ်လီလီလႄႈ တြႃးၼၼ်ႉၼႃႇ တေလႆႈဢဝ်သႂ်ႇၸႂ် ဝႃႈတေလႆႈႁဵတ်းသင်ၵေႃႈ တေလႆႈဢဝ်သႂ်ႇၸႂ်။ ႁဵတ်းသင်လႄႈလႆႈႁဵတ်းၼၼ်ၼႆ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မီးပွၵ်ႈၼိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပရိၵ်ႈသၢတ်ႈဢၼ်မႃးထွမ်ႇတြႃးၼႆႉၼႆႉ မၼ်းၸႂ်ႈၵၢပ်ႈပၢၼ်သူၵဝ်ႁဝ်းႁႃး မိူဝ်ႈလဵဝ်ၼႆႉၵူၺ်း။ ၵၢပ်ႈပၢၼ်မိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ယင်းမီးသေ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ လႆႈႁၼ်ၵူၼ်းထွမ်ႇတြႃးၼႆႉ မီးႁႃႈမဵဝ်း။ ၵေႃႉၼိုင်ႈၼႆႉ ၼႆႉ ပေႃးဝႃႈမႃးထွမ်ႇတြႃး ၶၢဝ်းယၢမ်းထွမ်ႇတြႃးၼႆႉ မႃးၼွၼ်းလပ်း မႃးႁႅင်းၵေႃႈ ၼွၼ်းလပ်းႁေထွမ်ႇတြႃးၵေႃႈမီး ဝႃႈၼႆၼႃႇ။ ၵမ်းၼႆႉႁမ်ႉ ထႅင်ႈၵေႃႉၼိုင်ႈႁႃႉ ၼႆႉ မႃးႁႅင်း မႃးလိူၼ်းတိၼ် ဢဝ်တိၼ်ၼႆႉသေ ၶိုၼ်ႈၵႂႃႇၸူး ပေႃးၵူၼ်ႈမႃးၼႆၵေႃႈ လိူၼ်းတိၼ်ၼႆႉၵႂႃႇတၢင်းၶၢင်ႈႁေ ၵမ်းၼႆႉႁမ်ႉ မႃးဢဝ်မိုဝ်းမၼ်းဝႃးၵႂႃႇဝႃးမႃး ႁဵတ်းၼႆႁေ ႁဵတ်းၼႆႁေ ထွမ်ႇတြႃးၵႂႃႇ လိူၼ်းတိၼ်ႁေ ယိုတ်ႈဝႃးႁေ ထွမ်ႇတြႃးၵေႃႈမီးၵႂႃႇ ၵေႃႉၼိုင်ႈၼႆႉ။ ၵမ်းၼႆႉသင်ၼႆ ထႅင်ႈၵေႃႉၼိုင်ႈသမ်ႉ မိုဝ်းမၼ်းၼႆႉလူၼ်းဢဝ် လဵၼ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ တၢင်းၼႃႈမီးၸေႈၵေႃႈလဵၼ်ႈၸေႈ ႁိမ်းႁွမ်းၼၼ်ႉ မိူၼ်ၸိူင်ႉၼင်ႇႁဝ်းၼင်ႈလိူဝ်သၢတ်ႇၼႆၵေႃႈ ၸၼ်ငိုၼ်းသၢတ်ႇ ႁဵတ်းၼႆ ၵေႃႈဢမ်ႇႁဵတ်းႁိုဝ်ၼႆ မိုဝ်းၼႆႉၼႃႇ မိုဝ်းႁဝ်းသွင်ၶွၼ်ၼႆႉၼႆမႃး လဵၼ်ႈမိုဝ်းႁဝ်းဢေႃႈၵေႃႈ ႁၵ်းၵႂႃႇ တွပ်ႇတွပ်ႇတႅပ်းတႅပ်းၼႆ မႃးႁၵ်းမိုဝ်းႁဝ်း မႃးႁၵ်းမိုဝ်းႁဝ်း ထွမ်ႇတြႃးၵေႃႈမီးဝႃႈၼႆ။ ဢၼ်ၼႆႉၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ဝႃႈၵေႃႈသမ်ႉႁိုဝ်ၼႆ ၼင်ႈထွမ်ႇတြႃး ၵူၺ်းၵႃႈ တႃႁဝ်းတႄႉသမ်ႉ ႁႅၼ်ၵႂႃႇတၢင်းသၢႆႉတၢင်းၶႂႃ မုင်ႈတူၺ်းၼႆ ပေႃးဝႃႈမုင်ႈတူၺ်းဝႃႈၼႆ မုင်ႈတူၺ်းၵူႈတီႈၵူႈတၢင်း ပေႃးဝႃႈပၢင်တြႃးယဝ်ႉၵႂႃႇၼႆၵေႃႈ ၸွၵ်းလႂ်မီးသင်ၵေႃႈ ႁူႉမူတ်းဝႃႈၼႆၼႃႇ။ ၸွၵ်းလႂ်ၸဵင်ႇလႂ်မီးသင်ၵေႃႈ ႁူႉမူတ်းဝႃႈ။ တၢင်းၼိူဝ်ၼႆႉ ႁဵတ်းၵုင်ႇၵဝ်ႇၶၢတ်ႇၸိူင်ႉၵေႃႈ ႁူႉမူတ်းဝႃႈ။ တၢင်းၶၢင်ႈၼႆႉ မီးၽႂ်ၵေႃႈ ႁူႉမူတ်း။ တၢင်းၼႃႈ တၢင်းၼႃႈၼႆႉ မီးသင်ၵေႃႈ ႁူႉမူတ်းဝႃႈ။ တူၺ်းသၢႆႉ တူၺ်းၶႂႃ တူၺ်းတၢင်းၼိူဝ် တူၺ်းတၢင်းတႂ်ႈ ႁဵတ်းၼႆသေထွမ်ႇ။ ၵေႃႉၼိုင်ႈၼႆႉ သမ်ႉၸႂ်ႈၸိူင်ႉၼၼ် ၼႃႇ ၼပ်ႉယမ်ယမ်သေထွမ်ႇ တွင်းဢဝ်လီလီ တြႃးဢၼ်ႁေႃးၵႂႃႇၼႆႉ ႁေႃးလွင်ႈသင် ပဵၼ်သင်ၼႆၵေႃႈ သမ်ႉၼပ်ႉၼပ်ႉယမ်ယမ် ႁႂ်ႈထွမ်ႇတွင်းဢဝ်လီလီ။ တြႃးဢၼ်ထွမ်ႇၼၼ်ႉၼႆၵေႃႈ သမ်ႉဢဝ်သႂ်ႇၸႂ်ႁေ တွင်းမိူဝ်းထွမ်ႇဢဝ်လီလီၼႆ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇၼႆႉ ၸင်ႇထၢမ်ၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈႁေႃးတီႈၶႃႈၼႆ ႁဵတ်းသင်လႄႈ ၵူၼ်းထွမ်ႇတြႃးၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈ။ မၢင်ၵေႃႉၵေႃႈ မႃးၼွၼ်းလပ်း၊ မၢင်ၵေႃႉၵေႃႈ မႃးလိူၼ်းတိၼ် ယိုတ်ႈဝႃးႁေထွမ်ႇ၊ မၢင်ၵေႃႉၵေႃႈ သမ်ႉမႃးလဵၼ်ႈတိၼ်လဵၼ်ႈမိုဝ်း၊ တိၼ်မိုဝ်းၼႆႉ တူၼ်းႁၼ်သေလႄႈထွမ်ႇ၊ မၢင်ၵေႃႉၵေႃႈ သမ်ႉမႃးတူၺ်း တၢင်းတႂ်ႈတၢင်းၼိူဝ်သေလႄႈထွမ်ႇ၊ မၢင်ၵေႃႉၵေႃႈ သမ်ႉၼပ်ႉၼပ်ႉယမ်ယမ် ႁေထွမ်ႇတွင်းဢဝ်လီလီၶႃႈ။ ႁဵတ်းသင်ၶႃႈၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇထၢမ်ယေႃးၵီႇယေႃးၶဝ် ထၢမ်ၼေႃႈ။ ပေႃးထၢမ်ႁဵတ်းၼၼ်ၼႆ ၽြႃးပဵၼ်ၸဝ်ႈဝႃႈ ဢွၼ်ၵၼ်ဝႃႈၸွမ်းတူၺ်းၸဝ်ႈႁဝ်း။ လိူၼ်းတိၼ်ယိုတ်ႈဝႃး ထွမ်ႇတြႃး ပဵၼ်မႃးတိုၵ်းလိူၼ်ဝႃႈ။ ဢၼ်လိူၼ်းတိၼ်ယိုတ်ႈဝႃး ႁေထွမ်ႇတြႃးၼၼ်ႉၼႆႉ ၸၢတ်ႈၵွၼ်ႇမၼ်း ယၢမ်ႈပဵၼ်တိုၵ်းလိူၼ်မႃးဝႃႈၼႆ။ ဢေႃႈ ၵမ်းၼႆႉသမ်ႉၼႆ ဢွၼ်ၵၼ်ဝႃႈၸွမ်းၸဝ်ႈထႅင်ႈ။ တိၼ်မိုဝ်းလူၼ်းဢႃး ထွမ်ႇတြႃး ပဵၼ်မႃးလိင်းၼႆဝႃႈ။ ဢၼ်တိၼ်မိုဝ်းႁဝ်းလူၼ်းၼႃႇလႄႈ ထွမ်ႇတြႃးၼၼ်ႉၼႃႇ ၸၢတ်ႈၵွၼ်ႇဝၼ်းလင် ယၢမ်ႈပဵၼ်မႃးလိင်းဝႃႈ။ ယၢမ်ႈပဵၼ်သင်ၵေႃႈ ၵမ်းၼႆႉဝႃႈၸွမ်းထႅင်ႈ။ တႃၼွၼ်းယႂ်ႇဢႃး ထွမ်ႇတြႃး ပဵၼ်မႃးၼၵႃးဝႃႈ။ ၼႆႉ ဢၼ်မႃးၼွၼ်းလပ်းႁေလႄႈ ထွမ်ႇတြႃးၼၼ်ႉၼႃႇ ၸၢတ်ႈၵွၼ်ႇမၼ်း ယၢမ်ႈပဵၼ်မႃး ၼၵႃးဢိူဝ်ႈ ဢၼၼ်ႇတႃႇဢိူဝ်ႈ ၼႆ။ ၵမ်းၼႆႉ သမ်ႉဝႃႈၸွမ်းထႅင်ႈ။ မုင်ႈတူၺ်းၵႆဢႃး ထွမ်ႇတြႃး ၽူႈလႃးယၢမ်ႈပဵၼ်ဝႃႈ။ ဢၼ်မုင်ႈတူၺ်းတၢင်းၼိူဝ်တၢင်းတႂ်ႈ မုင်ႈတူၺ်းတၢင်းသၢႆႉတၢင်းၶႂႃသေလႄႈ ထွမ်ႇတြႃးၼၼ်ႉၼႃႇ မၼ်းယၢမ်ႈပဵၼ် သြႃႇပေႇတၢင်ႇၵရႃး မၼ်းယၢမ်ႈပဵၼ်မေႃလူႁူးလႃးပုင်ႇၼႃး ဢၼ်ၼပ်ႉဢၼ်တွၵ်ႇ ဢၼ်တူၺ်းလိူၼ်လၢဝ်ၼၵ်ႉၶတ်ႉလႄႈ တွၵ်ႇပေႇတၢင်ႇၼၼ်ႉၼႃႇ။ ၵမ်းၼႆႉသမ်ႉၼႆႉ ဝႃႈၸွမ်းဢၼ်ၵိုတ်းထႅင်ႈၵေႃႉၼိုင်ႈၼႆႉ ၼပ်ႉယမ်တွၼ်းဢႃး ထွမ်ႇတြႃး ၽူးမႃးယၢမ်ႈပဵၼ်ဝႃႈ ၵေႃႉဢၼ်ၼပ်ႉၼပ်ႉယမ်ယမ်သေ ထွမ်ႇတြႃးၼၼ်ႉၼႆႉ မၼ်းယၢမ်ႈပဵၼ်သြႃႇၶူးမႃးမႃးဢိူဝ်ႈၼႆႉ မၼ်းပဵၼ်ယၢမ်ႈပဵၼ်သြႃႇသွၼ်ပိူၼ်ႈမႃးဢိူဝ်ႈၼႆႉ ပေႃးဝႃႈပဵၼ်သြႃႇသွၼ်ပိူၼ်ႈၼႆႉ ထွမ်ႇတြႃး ပေႃးၼႆၸိုင်ၼႆႉ ၵွပ်ႈပိူဝ်ႈဝႃႈ မၼ်းလူဝ်ႇမၢႆ လူဝ်ႇတွင်း လူဝ်ႇတႅမ်ႈ လူဝ်ႇမၢႆ ၵူဝ်ဢမ်ႇတွင်းၼႆ ၵူဝ်ပွႆးထၢမ်လိၵ်ႈမၼ်းဢမ်ႇဢွင်ႇၼႆ မၼ်းၼပ်ႉၼပ်ႉယမ်ယမ် မႄးထွမ်ႇတြႃး ဢိူဝ်ႈ ဢၼၼ်ႇတႃႇဢိူဝ်ႈၼႆႉ ၵွပ်ႈဝႃႈ ၸၢတ်ႈၵွၼ်ႇဝၼ်းလင်ၶဝ် မီးမႃးပဵၼ်မႃးၼၼ်ႉ ဢမ်ႇမိူၼ်ၵၼ်ၼႆႉ ၵွပ်ႈပိူဝ်ႈၼၼ် ၸၢတ်ႈၼႆႉၼႆႉၵေႃႈ ၶဝ်ႈထွမ်ႇတြႃးၼႆႉၵေႃႈ ဢမ်ႇမိူၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ပႅၵ်ႇပိူင်ႈၵၼ်ဝႆႉၼႆႉ ၼႂ်းႁႃႈၵေႃႉၼၼ်ႉၼႆႉ ၶႂ်ႈႁႂ်ႈယေႃးၵီႇယေႃးၶဝ် ဢွၼ်ၵၼ်ၼပ်ႉၼပ်ႉယမ်ယမ်သေ ထွမ်ႇတွင်းဢဝ်လီလီ ႁႂ်ႈမိူၼ်ၼင်ႇ သြႃႇၶူးမႃး သွၼ်ႁဵၼ်းဢဝ် တၢင်းမေႃပိင်ႇၺႃႇၼၼ်ႉၼႆႉ ပေႃးဝႃႈ ႁဝ်းဢမ်ႇၼပ်ႉၼပ်ႉယမ်ယမ်ႁေ သွၼ်ႁဵၼ်းႁဝ်းၼႆႉ လိၵ်ႈႁဝ်းၸွင်ႇတေတွင်းဢမ်ႇတွင်း ပေႃးဢမ်ႇတွင်းၼႆႉ ထိုင်မႃးပွႆးထၢမ်လိၵ်ႈမႃးၼႆႉ ပွႆးထၢမ်လိၵ်ႈႁဝ်းၸွင်ႇတေဢွင်ႇဢွင်ႇ ဢွင်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈ ယေႃးၵီႇႁဝ်းၶဝ် ထွမ်ႇတြႃး မိူဝ်ႈလႂ်သေဢမ်ႇဝႃႈၼႆႉ သြႃႇၸဝ်ႈသင်ႇၶႃႇၸဝ်ႈၶဝ် ႁေႃးလႄႈသင် ႁဝ်းထွမ်ႇတြႃး တမ်ႈတီႈ သင်ႇၶႃႇၸဝ်ႈၶဝ် ရႁၢၼ်းသင်ႇၶႃႇၶဝ်ၸဝ်ႈ ႁေႃးတြႃးၼၼ်ႉ ႁႂ်ႈတေလႆႈၼပ်ႉၼပ်ႉယမ်ယမ်ႁေ ထွမ်ႇတွင်းဢဝ်လီလီဝႃႈ။ ၵမ်းၼႆႉသမ်ႉ ပေႃးဝႃႈထွမ်ႇတွင်းဢဝ်လီလီယဝ်ႉၼႆ ႁႂ်ႈလႆႈဢွၼ်ၵၼ်ဢဝ်သႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ၽႂ်မၼ်း တေထွမ်ႇပေႃးၼႆၸိုင်ၼႆ ၼႆႉမိူၼ်ၸိူင်ႉၼင်ႇ သြႃႇၶူးမႃး ဢၼ်ယၢမ်ႈသွၼ်လိၵ်ႈပိူၼ်ႈၼၼ်ႉၼႆႉ ၵမ်းၼႆႉၼႆႉ ၵပ်းၵၢႆႇလူၺ်ႈလွင်ႈထွမ်ႇတြႃးၼႆႉ ၸဝ်ႈတေၶႂ်ႈၼႄ သိုပ်ႇပိုၼ်းဢၼ်ၼိုင်ႈ တီႈယေႃးၵီႇႁဝ်းၶဝ် ဢွၼ်ၵၼ်ထွမ်ႇတွင်းတူၺ်း။ သထေး ဢၼႃႇထပိင်ႇ ဝႃႈ ၸွင်ႇယေႃးၵီႇႁဝ်းၶဝ် ယၢမ်ႈငိၼ်း။ သထေး ဢၼႃႇထပိင်ႇၼႆႉၼႆႉ ယၢမ်ႈလူႇတၢၼ်းၵျွင်း ၸေႇတဝုၼ်ႇ တီႈမိူင်းသႃႇဝတ်ႉထိ။ ၸိူဝ်းယေႃးၵီႇၶဝ် ယၢမ်ႈၵႂႃႇဝႆႈၽြႃးပုတ်ႉထၵႃႇယႃႇၼၼ်ႉ တေယၢမ်ႈၵႂႃႇႁၼ်ႁွႆးၵျွင်းၵဝ်ႇ ၸေႇတဝုၼ်ႇၼႆႉ။ ၵွပ်ႈပိူဝ်ႈၼၼ်လႄႈၼႆႉ သထေး ဢၼႃႇထပိင်ႇၼႆႉ မီးပွၵ်ႈၼိုင်ႈ မၼ်းၵႂႃႇၵႃႉတီႈမိူင်းရႃႇၸၵျူဝ်ႇ ရႃႇၸၵႁၼၼ်ႉ ၵႂႃႇႁွတ်ႈတီႈႁိူၼ်းတႆးၵေႃႉမၼ်း။ မိူဝ်ႈၽွင်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၵီႈလွၼ်ႉမႃးၼႆႉၵေႃႈ တိုၵ်ႉမီးယူႇၵႃႈတီႈၼႂ်းမိူင်းရႃႇၸၵျူဝ်ႇၼၼ်ႉ။ ၵမ်းၼႆႉ ဢၼ်ပဵၼ်ဢူၺ်းၵေႃႉမၼ်း ၽူႈမၢၵ်ႈၵူၼ်းၶႅၼ်းသထေးၵေႃႉၼိုင်ႈ ၸင်ႇဝႃႈ တႆးၵေႃႉဢိူၺ်းၼႆ မိူင်းရႃႇၸၵျူဝ်ႇႁဝ်း မိူဝ်ႈလဵဝ် ၵၢမ်ႇလီဢိူဝ်ႈၼႆ ပဵၼ်ၽြႃးပဵၼ်ၸဝ်ႈၵေႃးတမ ၵီႈလွၼ်ႉမႃးသေၵေႃႈ မိူဝ်ႈလဵဝ် မီးယူႇၼႂ်းထိူၼ်ႇတီႈၼၼ်ႈ ၵူၺ်းၵႃႈ တၢင်းၵႂႃႇမၼ်းၼၼ်ႉ တေပဵၼ်ပႃႇႁဵဝ်ႈသၢင်းၶႅင်ဝႆႉဢိူဝ်ႈၼႆ။ ပေႃးဝႃႈလႆႈငိၼ်း ၽြႃးပဵၼ်ၸဝ်ႈႁဝ်း ၵီႈလွၼ်ႉမႃးယဝ်ႉၼႆၵေႃႈ ပဵၼ်သထေး ဢၼႃႇထပိင်ႇၼႆႉ ၸူမ်းၼႃႇ ဢွၵ်ႇၸႂ်သတ်ႉထႃႇ ႁႅင်းယႂ်ႇၵေႃႈ ၶႂ်ႈၵႂႃႇၸူးၽြႃးပဵၼ်ၸဝ်ႈ။ ပေႃးဝႃႈငိၼ်းၶၢဝ်ႇၵၢင်ၶမ်ႈၼႆၵေႃႈ ၶႂ်ႈၵႂႃႇၶိုၼ်းၼၼ်ႉ ၶမ်ႈၼၼ်ႉၵမ်းလဵဝ်။ ၵမ်းၼႆႉၼႆႉ ဢၼ်ပဵၼ်သထေး ဢၼႃႇထပိင်ႇၼႆႉၵေႃႈ မၼ်းယိူၼ်ႉၸႂ်မၼ်းဢမ်ႇလႆႈ။ ပေႃးယိူၼ်ႉၸႂ်မၼ်းဢမ်ႇလႆႈၼႆၵေႃႈ ၵၢင်ၼႂ်မႃး မိူင်းပႆႇလႅင်းလုၵ်ႉၵႂႃႇ။ တၢင်းဢၼ်မၼ်းၵႂႃႇၼၼ်ႉ သမ်ႉပဵၼ်ပႃႇႁဵဝ်ႈ။ ပဵၼ်သင်ၵေႃႈ ပႃႇႁဵဝ်ႈၼႆႉၼႆႉ သမ်ႉမိူၼ်ၸိူင်ႉ လၢႆးၽင်ၵူၼ်းတၢႆၵႂႃႇၼႆႉ သမ်ႉမိူၼ်ၸိူင်ႉၼင်ႇ ၵၢပ်ႈႁဝ်းၼႆႉ ၵၢပ်ႈပၢၼ်မိူဝ်ႈၵူႈပွၵ်ႈၼၼ်ႉ မိူၼ်ၸိူင်ႉၼင်ႇ ပိူၼ်ႈၵႂႃႇပႅတ်ႈဝႆႉ မူၶဝ် မႃၶဝ် ၸိူင်ႉၼၼ် ၵႂႃႇပႅတ်ႈဝႆႉၼႂ်းၵၢင်ပၢင်ႇ ၸိူင်ႉၼၼ်ၵူၺ်း။ ပိူၼ်ႈၽင်မိူၼ်ၸိူင်ႉၼင်ႇ ၵၢပ်ႈပၢၼ်ႁဝ်းႁႃးမိူဝ်ႈလဵဝ်ၼႆႉ။ ႁဵတ်းၼၼ်ၼႆၵေႃႈ ၸႂ်ၵူဝ်ၼႆႉ မီးသေဢိတ်းဝႃႈ။ တႃႇတေၵႂႃႇၸူးၽြႃးပဵၼ်ၸဝ်ႈ တီႈဢၼ်ၽြႃးပဵၼ်ၸဝ်ႈႁဝ်းမီးၼၼ်ႉ ႁတ်းႁတ်းႁၼ်ႁၼ်ၼႆၵႂႃႇ တိၼ်မၼ်းၼႆႉၵေႃႈ တေလႆႈၶၢမ်ႈၵူၼ်းတၢႆႁေၵႂႃႇ ၵွပ်ႈပိူဝ်ႈလပ်းသိင်ႇၼႆႉ မိူင်းပႆႇလႅင်းၼႆႉ မၼ်းၵႂႃႇၸူးၽြႃးပဵၼ်ၸဝ်ႈ။ ၼႆႉပဵၼ် ဢၼ်ပဵၼ်ၽူႈမီးပိင်ႇၺႃႇ သူတေႃႇၵွင်းၸဝ်ႈၵူၼ်းလီၶဝ် မိူဝ်ႈၵူႈပွၵ်ႈၼႆႉၼႆႉ ပေႃးဝႃႈငိၼ်းသဵင်ဝႃႈ ၽြႃးပဵၼ်ၸဝ်ႈၵီႈလွၼ်ႉမႃးၼႆႉ ၶႂ်ႈၵႂႃႇလူႇၵႂႃႇတၢၼ်း ၶႂ်ႈၵႂႃႇဝႆႈ ၶႂ်ႈၵႂႃႇထွမ်ႇတြႃးႁေၼႆႉ။ ၼၼ်ႉၵေႃႈၵႂႃႇ ပေႃးဝႃႈၵႂႃႇၼႆၵေႃႈ ထုၵ်ႇ ၵႂႃႇၸူးတမ်ႈတီႈၽြႃးပဵၼ်ၸဝ်ႈႁဝ်း ယဝ်ႉၼႆၵေႃႈ ဝႆႈသႃႁေ ယွၼ်းႁဵတ်းပဵၼ်ဢုပႃႇသၵႃႇႁေၵေႃႈ ယွၼ်းထွမ်ႇတြႃး ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်ႁေၵေႃႈ ပဵၼ်မႃး လႆႈမၵ်ႉတြႃး ၽူဝ်ႇတြႃး ပဵၼ်သေႃးတႃႇပၼ်ႇၵႂႃႇ။ ပဵၼ်သင်ၵေႃႈ ယေႃးၵီႇႁဝ်းၶဝ် ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ လႆႈတြႃးၵႂႃႇတီႈၼၼ်ႈ။ ႁဵတ်းၼၼ်ၼႆၵေႃႈ ၸင်ႇဝႆႉၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈ ႁဵတ်းႁႂ်ႈမႃးမိူင်းသႃႇဝတ်ႉထိ မႃးလူႇတၢၼ်း ၵျွင်းၸေႇတဝုၼ်ႇ။ ၵျွင်းၸေႇတဝုၼ်ႇၼႆႉၼႆႉ ပဵၼ်သူၼ်သိူဝ်း ၶုၼ်ၸၢႆးၸေႇတ မၼ်းလႆႈသိုဝ်ႉၼႆႉ 18 ၵတေႇ ၵႃႈသိုဝ်ႉမၼ်းလၢႆလၢႆ။ ၵမ်းၼႆႉႁႃႉ ၵႃႈႁဵတ်းၵျွင်းမၼ်းၵေႃႈ 18 ၵတေႇ။ ၵမ်းၼႆႉသမ်ႉၼႆႉ ပေႃးဝႃႈႁဝ်းၼပ်ႉ ႁဝ်းၵႂႃႇပၼ်သူၵဝ်ႁဝ်းႁႃး မိူဝ်ႈလဵဝ်ၼႆႉ 1 ၵတေႇၼႆႉ လႆႈမီးသႅၼ်ပၢၵ်ႇၼိုင်ႈဝႃႈ လႆႈမီးၵႃႈႁိုဝ်ၵေႃႈ 18 ၵတေႇ ပေႃးၼႆၸိုင် လႆႈမီးမွၵ်ႈ 1800 ၼႆႉ သႅၼ်ၼၼ်ႉ မီးၵႃႈႁိုဝ်ၵေႃႈ 1800။ ၵမ်းၼႆႉ မိူဝ်ႈမၼ်းႁဵတ်းလူႇတၢၼ်းၵျွင်း ၸေႇတဝုၼ်ႇၼႆႉၵေႃႈ သမ်ႉသဵင်ႈ 18 ၵတေႇၵေႃႈ ဢၼ်ၵေႃႈ 1800 သႅၼ်။ ၵမ်းၼႆႉ ထိုင်မၼ်းလူႇတၢၼ်းယၢတ်ႇၼမ်ႉမႃး ၼႆၵေႃႈ သမ်ႉသဵင်ႈထႅင်ႈ 18 ၵတေႇ။ ၵွပ်ႈပိူဝ်ႈၼၼ် ထၢင်ႇဝႃႈ သဵင်ႈၵႂႃႇမွၵ်ႈ 54 ၵတေႇၼႆႉ ပွင်ႇဝႃႈ သႅၼ်ပွင်းမၼ်းလႄႈ 1 ၵတေႇၼႆႉ မီးပၢၵ်ႇသႅၼ် ပေႃးၼႆၸိုင်ၼႆႉ မၼ်းပွင်ႇဝႃႈ သဵင်ႈယူႇမွၵ်ႈ 5400 သႅၼ်။ ပေႃးဝႃႈမၼ်းလူႇၼႆၵေႃႈ ၽိတ်ႈပၢင်းၽြႃးပဵၼ်ၸဝ်ႈႁဝ်း မႃးယူႇသဝ်း ၵႃႈတီႈၼႂ်းၵျွင်းၸေႇတဝုၼ်ႇၼႆႉၵေႃႈ ယူႇသဝ်းၵႂႃႇ။ ၵမ်းၼႆႉ သမ်ႉမီးလုၵ်ႈၸၢႆးၵေႃႉၼိုင်ႈဝႃႈၼႆ ၸိုဝ်ႈမၼ်းႁွင်ႉဝႃႈ ၸၢႆးၵႃႇလ။ ၸၢႆးသင်ၵေႃႈ ၸၢႆးၵႃႇလၼႆႉ မၼ်းၸႂ်ႈဢၼ်ႁဝ်းဝႃႈ ၵႃႇလမူ ၵႃႇလမႃ ၸိူဝ်းၼၼ်ႉၼႃႇ၊ မၼ်းပဵၼ်ၶၢဝ်းယၢမ်းၸိူဝ်းၼၼ်ႉယဝ်ႉ။ ၵႃႇလပဵၼ်ၶၢဝ်းယၢမ်း။ ၵမ်းၼႆႉ ပေႃးဝႃႈမီးလုၵ်ႈၸၢႆးၼႆႉ ဢၼ်တူဝ်သထေး ဢၼႃႇထပိၼ်ႇတိၵေႃႈ ၼပ်ႉယမ်ၽြႃးပဵၼ်ၸဝ်ႈ ၼိုင်ႈဝၼ်း ၼိုင်ႈဝၼ်းၼႆႉ သထေးဢၼႃႇထပိၼ်ႇၼႆႉ တီႈဢေႇသုတ်းမၼ်း မိူဝ်းၵျွင်းၼႆႉ ဝၼ်းသၢမ်ပွၵ်ႈ။ ဝၼ်းလႂ်ပွၵ်ႈ။ ယေႃးၵီႇႁဝ်းၶဝ်လူး ပွတ်ႈၵျွင်းဝၼ်းလႂ်ပွၵ်ႈလႃႇ ဝႃႈယူႇႁဵတ်းၼၼ်လႄႈ ႁႃႉ။ ၼႆႉ သထေးဢၼႃႇထပိၼ်ႇၼႆႉ ပွတ်ႈၵျွင်းဝၼ်းသၢမ်ပွၵ်ႈဝႃႈၼႆ မၼ်းႁိုဝ်မိူဝ်းၼႆႉ ၵၢင်ၼႂ်မႃး ဢဝ်တင်းၶဝ်ႈႁုင်လႅဝ် ၶဝ်ႈတူမ်ႈ တွၼ်ႈတႃႇသွမ်းၼႂ်လႄႈမိူဝ်း ပေႃးၵၢင်ဝၼ်းမႃးၼႆၵေႃႈ ႁဵတ်းၼၼ် ၶဝ်ႈသွမ်းၽၵ်းသွမ်း ႁဵတ်းႁႂ်ႈမိူဝ်းလူႇမိူဝ်းတၢၼ်း။ ၸဝ်ႈရႁၢၼ်းပႃးလႂ် ယုမ်ႇလီသုင်ဝၢၼ်၊ ၸဝ်ႈရႁၢၼ်းပႃးလႂ် လူဝ်ႇယႃႈယႃၼႆၵေႃႈ ဝႃႈမၼ်းမိူဝ်း ၵၢင်ၼႂ် ပေႃးမၼ်းမိူဝ်းၵူႈၼႆၵေႃႈ ၵၢင်ဝၼ်းမႃး ၸဝ်ႈရႁၢၼ်းၶဝ် ယုမ်ႇလီသုင်ဝၢၼ် လူဝ်ႇယႃႈယႃၼႆၵေႃႈ ဢဝ်မႃးယႃႈယႃ လူဝ်ႇၶဝ်ႈတူမ်ႈႁုင်လႅဝ်ၼႆၵေႃႈ ဢဝ်မႃးၶဝ်ႈတူမ်ႈႁုင်လႅဝ် လူဝ်ႇသင်ၵေႃႈ မၼ်းဢဝ်မႃးပၼ်။ ၵမ်းၼႆႉ ထိုင်ၶၢဝ်းယၢမ်း ဝၢႆးဝၼ်းႁူဝ်ၶမ်ႈမႃးၼႆႉ သမ်ႉတင်းဢဝ်တင်းမွၵ်ႇၼမ်ႉႁေ ပေႃးယဝ်ႉၵေႃႈ ၼမ်ႉသူမ်ႈၼမ်ႉဝၢၼ်ႁေၵေႃႈ မႃးထွမ်ႇတြႃးတႄႉ။ ၵွပ်ႈပိူဝ်ႈၼၼ်ၼႆႉ ၵမ်းၼႆႉ ၸဝ်ႈၶဝ်လႆႈတူၺ်းၼႂ်းသိုပ်ႇပိုၼ်းၼႆႉ ဢၼ်လီဢၢမ်းၼႃႇၼႆႉ ပေႃးဝႃႈ သထေးဢၼႃႇထပိၼ်ႇၼႆႉၼႆႉ ဢၼ်မၼ်းမႃးၵျွင်းၼႆႉ ပေႃးဝႃႈဢမ်ႇပႃးၶူဝ်းလူႇၼႆႉ မၼ်းမေႃမႃးဝႃႈၼႆ။ ပေႃးဢမ်ႇပႃးၶူဝ်းလူႇ ၸွင်ႇမေႃမႃး။ ပေႃးမိူဝ်ႈလဵဝ်လူး ၸွင်ႇမေႃမႃး။ မေႃၸႃႉ။ ဢမ်ႇပႃးၶူဝ်းလူႇသင်ၵေႃႈ မေႃမႃးၸႃႉ။ သထေးဢၼႃႇထပိၼ်ႇၼႆႉ ပေႃးဢမ်ႇပႃးၶူဝ်းလူႇ မေႃမႃးဝႃႈၼႆ။ ၵမ်းလိုၼ်းမႃး မၼ်းလိုမ်းဝႆႉၼႆၵေႃႈ မီးၶူဝ်းလူႇႁင်းၼႆ မႃးဢဝ်မႃးပဵၼ်ၶွင်သၢႆးၼႆႉၼႃႇ၊ ၵဵပ်းမႃးၸွမ်းတၢင်းၶွင်သၢႆးသေၼႆႉ ပေႃးမႃးၵႂႃႇၼႂ်းဝၢင်းၵျွင်းၼႆႉ တီႈလႂ်ၶွင် တီႈလႂ်ယၢၼ်း တီႈလႂ်လူဝ်ႇထႅမ်ၼႆၵေႃႈ မၼ်းဢဝ်သၢႆးဢၼ်မၼ်းဢဝ်မႃး မႃးထႅမ်သႂ်ႇတီႈလုၵ်ႉလုၵ်ႉၶူင်ၶူင်သေၼၼ်ႉမႃးၼႆႉ ၸဝ်ႈၶဝ်လႆႈႁၼ်ၼႂ်းသိုပ်ႇပိုၼ်းၼႆႉၼႃႇ။ ဢၼ်ၼႆႉပဵၼ်သထေးဢၼႃႇထပိၼ်ႇၼႆႉ မၼ်းၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈၼႆႉ တူဝ်ၸဝ်ႈၵဝ်ႇၵေႃႈ လူႇတၢၼ်းၵျွင်းယဝ်ႉၵႃႈ လုမ်းလႃးၸဝ်ႈရႁၢၼ်းသင်ႇၶႃႇႁေ ပေႃးယဝ်ႉၵေႃႈ သမ်ႉမႃးၵျွင်း ၼိုင်ႈဝၼ်းသၢမ်ပွၵ်ႈ။ ဢၼ်မၼ်းမႃးၼၼ်ႉၼႆၵေႃႈ ပေႃးဢမ်ႇပႃးၶူဝ်းလူႇၼႆ သမ်ႉဢမ်ႇမေႃမႃး။ ပေႃးဝႃႈ ၼၼ်ႉလႃႈ ဢမ်ႇလႆႈမႃးၶုတ်းလူသင်ၼႆၵေႃႈ ဢဝ်မႃးၽွင်သၢႆး ၵဵပ်းဢဝ်ၽွင်လိၼ် ၽွင်သၢႆးၸွမ်းတၢင်းၼႆၵေႃႈ သႂ်ႇမႃးႁေၵေႃႈ တီႈၼႂ်းဝၢင်းၵျွင်းၼႆႉ တီႈလႂ်ၶူင်ႈ တီႈလႂ်ယၢၼ်း တီႈလႂ်လုၵ်းၵေႃႈ မႃးထူမ်သႂ်ႇႁဵတ်းၼၼ်ၼႃႇ။ ပေႃးၼႆၸိုင် ယေႃးၵီႇၶဝ်ၵေႃႈ ပႅၵ်ႇမႃးသဵမ်ႈၼႆ ဢၼ်ၵေႃႈလႆႈၼၼ်ႉၼေႃႈ။ ပေႃးတီႈလႂ်ၶူင်ႈ တီႈလႂ်ယၢၼ်းၵေႃႈ မႃးၶုတ်းသေထူမ်ႁႂ်ႈပဵင်းပဵင်းၵေႃႈလႆႈၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈဝႃႈ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ဢၼ်ပဵၼ်သထေးဢၼႃႇထပိၼ်ႇၼႆႉ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ လုမ်းလႃးၽြႃးပဵၼ်ၸဝ်ႈ ပွၵ်ႈၵၼ်ၼႆႉၼႆႉ သမ်ႉမီးလုၵ်ႈၸၢႆးဝႃႈၼႆ။ လုၵ်ႈၸၢႆးၸိုဝ်ႈဝႃႈ ၸၢႆးၵႃႇလ ဢၼ်ဝႃႈၼႆႉ ၵျွင်းမိူဝ်းပွၵ်ႈ တြႃးဢမ်ႇထွမ်ႇႁေပွၵ်ႈ ၵျွင်းၸွင်ႇမိူဝ်းႁေပွၵ်ႈ တြႃးလႄႈၸွင်ႇထွမ်ႇႁေပွၵ်ႈ။ ၵၢပ်ႈပၢၼ်သူၵေႃႈ ႁဝ်းႁႃးၵေႃႈ မၼ်းမီးၼႃႇ မိူဝ်ႈလဵဝ် ပေႃႈမႄႈလႆႈမိူဝ်းၵၢၼ်မိူဝ်းၵျွင်းၼႆႉ လုၵ်ႈလၢၼ်လႆႈ ဢမ်ႇႁၼ်မိူဝ်းၵၢၼ်မိူဝ်းၵျွင်းႁေပွၵ်ႈ ပေႃးၸႂ်ႈမိူဝ်းၵၢၼ်မိူဝ်းၵျွင်းၼႆႉ ၵေႃႈၵႂႃႇတၢင်းၼႆႉဝႃႈ လူဝ်ႇႁဵတ်းမိူဝ်းၼႆႉဝႃႈၼႆ။ မၼ်းၸိူင်ႉၼၼ် ၵၢပ်ႈပၢၼ်သူၵေႃႈ ႁဝ်းႁႃးႁၼ်မိူဝ်ႈလဵဝ်ၼႆႉၼႃႇ ပေႃႈမႄႈလႆႈမႃးၵၢၼ်မႃးၵျွင်း လုၵ်ႈလၢၼ်ႁမ်ႉၼႆၵေႃႈ ၵႆၵၢၼ်ၵႆၵျွင်းဝႆႉၼႆ။ ၵမ်းၼႆႉ ပဵၼ်သထေးဢၼႃႇထပိၼ်ႇၼႆႉ ၸင်ႇဝူၼ်ႉဝႃႈ ဢူဝ်း ၵဝ်ၼႆႉ ပဵၼ်တၵႃႇသႃႇသၼႃႇၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ။ ၵူၺ်းၵႃႈ လုၵ်ႈၸၢႆးၵဝ်ၼႆႉ ၵွပ်ႈပိူဝ်ႈသင်ၼႆ ဢၼ်ပဵၼ်ႁူၺ်းၵေႃႉႁူၺ်းသေႇ ႁိမ်ႁွမ် ၽႃႇသႃႇတၢင်ႇမဵဝ်းၵေႃႈမီး မိူၼ်ၸိူင်ႉၼင်ႇ ဢၼ်ပဵၼ်ၽႃႇသႃႇ မိၵ်ႉသႃႇတိတ်ႉထိၶဝ် ၽႃႇသႃႇပြႃႇမၼၶဝ် ၸိူဝ်းၼႆႉ တင်းတႆးၵေႃႉတႆးသေႇ လူဝ်ႇမိူဝ်းႁႅင်း တီႈၵၢၼ်တီႈၵျွင်း ပေႃးမိူဝ်းတီႈၵၢၼ်တီႈၵျွင်း လႆႈပႃးၶူဝ်းလူႇၶူဝ်းတၢၼ်းႁေ မိူဝ်းငိုၼ်းသဵင်ၵူၺ်း ပေႃးယဝ်ႉ တေလႆႈမိူဝ်းၶုပ်ႉမိူဝ်းၶဝ်ႇ မိူဝ်းဝႆႈၸဝ်ႈယၢၼ်းသင်ႇၶႃႇၶဝ်ၼႆၵမ်း မၢင်ပွၵ်ႈၼႆ ၶူပ်ႉၸွမ်းတႃႈၸွမ်းတၢင်းၵေႃႈ လႆႈၶုပ်ႉၶဝ်ႇဝႆႉၼႆ ၶူဝ်းၵူဝ်ဝႆႉၼႆဝႃႈၼႆၼႃႇ။ ၶူဝ်းၵူဝ်လိၼ်ၼႆႉ ၶူဝ်းၵူဝ်ၽူၼ်မုၵ်ႉဝႆႉၼႆ။ ပေႃးမိူဝ်းႁၼ်ၼႂ်းၵၢၼ်ၼႂ်းၵျွင်း တေလႆႈဝႆႈၽြႃး တေလႆႈဝႆႈၶဝ်ႈၸဝ်ႈၼႆ ဢႅဝ်ၵူၼ်ႈၼႃႇၼႆဝႃႈ မၼ်းလူဝ်ႇမိူဝ်းႁႅင်းၼႆ။ မၼ်းပဵၼ်ၽႃႇသႃႇတၢင်ႇမဵဝ်းၼႆ သူၼ်းႁႂ်ႈၼႆၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းပုတ်ႉထၽႃႇသႃႇ သူၵဝ်ႁဝ်းႁႃးၼႆၵေႃႈ ပေႃးဝႃႈႁဝ်းၵႆၽြႃးတြႃးသင်ႇၶႃႇ ၵႂႃႇပေႃးၼႆၸိုင်ၼႆ ၽႃႇသႃႇတၢင်ႇမဵဝ်းၼႆႉ ပိူၼ်ႈတေမႃးသူၼ်းဢဝ်ႁဝ်း ၵႂႃႇၸိူင်ႉၼႆ ႁဝ်းတေဢမ်ႇၶဝ်ႈၸႂ်ၼႂ်းၽႃႇသႃႇႁဝ်း။ ၵွပ်ႈပိူဝ်ႈၼၼ်လႄႈၼႆ ထၢင်ႇဝႃႈ ဢၼ်ၼႆႉမၼ်းလမ်ႇလွင်ႈတႄႉတႄႉဝႃႈဝႃႈ။ ပေႃးႁဵတ်းၼၼ်ၼႆ ၵမ်းၼႆႉ သထေးဢၼႃႇထပိၼ်ႇၼႆႉ ၸင်ႇဝူၼ်ႉတူၺ်း ဝူၼ်ႉတူၺ်းၸိူင်ႉႁိုဝ်ၼႆ ၼင်ႇႁိုဝ်တေၸၼ်ဢဝ် လုၵ်ႈၵၢၼ်လၢင်းၵဝ် မိူဝ်းၵၢၼ်မိူဝ်းၵျွင်း မိူဝ်းမေႃထွမ်ႇတြႃးၼႆႉ တေလႆႈႁဵတ်းႁိုဝ်ၼႆ မၼ်းမႃးဝူၼ်ႉတူၺ်း။ ဢေႃႈ ၵူၼ်းႁဝ်းၼႆႉ ၶႂ်ႈလႆႈငိုၼ်း ငိုၼ်းၸွင်ႇၶႂ်ႈလႆႈ ဢမ်ႇၶႂ်ႈလႆႈ။ ၵူၼ်းယွင်ႇၵေႃႈၶႂ်ႈလႆႈငိုၼ်း၊ ၵူၼ်းၽၢၼ်ၵေႃႈၶႂ်ႈလႆႈငိုၼ်း၊ ၵူၼ်းမီးၵေႃႈၶႂ်ႈလႆႈငိုၼ်း၊ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းၽၢၼ်ၵေႃႈၶႂ်ႈလႆႈငိုၼ်း။ ငိုၼ်းၼႆႉ ၸွင်ႇလူဝ်ႇၵူႈၵေႃႉ၊ လူဝ်ႇၵူႈၵေႃႉ။ ဢႃႇသႆႇမႃးႁဵတ်းၵႂၢမ်းဝႃႈ ပေႃးဢမ်ႇမီးငိုၼ်းၶမ်း ဢမ်ႇမီးပီႈၼွင်ႉ ဝႃႈၼႆဢႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈလူဝ်ႇပီႈၼွင်ႉ ယဝ်ႉ ၸင်ႇလႆႈႁႃငိုၼ်းၶမ်းၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဵတ်းၼၼ် ဝႃႈၼႆၸိုင်ၼႆ လုၵ်ႈၸၢႆးဢွၼ်ႇၵဝ်ၼႆႉလႄႈ ပေႃးၵဝ်ဢဝ်ငိုၼ်းပၼ်လႄႈ ဢီႈၵေႃႈ တေႁဵတ်းၸွမ်းၵဝ်ယူႇၼႆ ၸင်ႇႁွင်ႉဝႃႈ လုၵ်ႈၸၢႆးဢိူၺ်း ၵႃႇလ မႃးတီႈပေႃႈဢိတ်းလူး၊ မႃးတီႈပေႃႈၵမ်းလူးၼႆ။ ပေႃႈၶႂ်ႈလၢတ်ႈ လုၵ်ႈၸၢႆးၵဝ်ဢိူဝ်ႈ။ ဢေႃႈၶႃႈ လုၵ်ႈၸၢႆးၵဝ် ၸွင်ႇၶႂ်ႈလႆႈငိုၼ်း ၶႂ်ႈလႆႈဢဝ်ပေႃႈၼႆ ပေႃႈတေပၼ်ၵႃႈႁိုဝ်။ ပေႃးႁဵတ်းၸွမ်းၼင်ႇၵႂၢမ်းပေႃႈတႄႉၵေႃႈ တေပၼ် 1 ဝၼ်း 1 သွႆႉ 1 ဝၼ်း 100 ၵႂႃႇ လုၵ်ႈၸၢႆးၵေႃႈၼႆ။ တေလႆႈႁဵတ်းသင်ပေႃႈၼႆ။ ၵမ်းတေလၢတ်ႈၵူၺ်းၼႆ လုၵ်ႈၵဝ်ၶႂ်ႈလႆႈတႄႉႁႃႉ ငိုၼ်းၼႆ 1 ဝၼ်း 100 ၼႆ။ လႆႈဢေႃႈၼႆ ၶႂ်ႈလႆႈတႄႉတႄႉဢေႃႈၼႆ ပေႃႈတေပၼ်တႄႉတႄႉႁႃႉ ပေႃႈပၼ်ဢေႃႈၼႆ ပၼ်ဢိူဝ်ႈ လုၵ်ႈၸၢႆးၼႆ။ ပေႃးၼႆၸိုင် ပေႃႈတေလၢတ်ႈတႄႉၵႂႃႇ လုၵ်ႈၸၢႆးၵေႃႈၼႆ လုၵ်ႈၸၢႆးၵဝ် တေလႆႈမိူဝ်းၵျွင်း တေလႆႈမိူဝ်းၵၢၼ်မိူဝ်းၵျွင်း ၽြႃးပဵၼ်ၸဝ်ႈ မိူဝ်းၵျွင်းၸေႇတဝုၼ်ႇ ဢၼ်ႁဝ်း ဢၼ်ပေႃႈလူႇဝႆႉတၢၼ်းဝႆႉၼၼ်ႉၼႆ ပေႃးဝႃႈမိူဝ်းၼႆ လုၵ်ႈၸၢႆးၵဝ် တေလႆႈမိူဝ်းထွမ်ႇတြႃး ပေႃးယဝ်ႉၵေႃႈ တေလႆႈမိူဝ်းၶၢမ်ႇသိၼ်ၽင်းထမ်း တေလႆႈပႂ်ႉပႃးသိၼ်ဢုပုၵ်ႈ မၢင်ပွၵ်ႈပွၵ်ႈ လုၵ်ႈၸၢႆးၵေႃႈ တေလႆႈမိူဝ်းၼွၼ်းတီႈၵျွင်းၼႆ။ ပေႃးတေပၼ်တႄႉၶိုၼ်းလႃႇၼႆ ပၼ်ဢိူဝ်ႈ လုၵ်ႈၸၢႆးၵေႃႈ လုၵ်ႈၸၢႆးၵေႃႈ မိူဝ်းထွမ်ႇတြႃးႁေ မိူဝ်းတီႈၵၢၼ်တီႈၵျွင်းႁေ မိူဝ်းထွမ်ႇတြႃးၵူၺ်းလႃႇၼႆ ပေႃးတိုၼ်းပၼ်ၼႃႇၼႆ။ ဢေႃႈ လႆႈဢဝ် ပေႃးၼႆၵေႃႈ ၵမ်းၼႆႉ မၼ်းၵေႃႈမိူဝ်းထွမ်ႇတြႃးဝႃႈၼႃႇ။ ၵူၺ်းၵႃႈ လႆႈထွမ်ႇတြႃးမၼ်းၼၼ်ႉ သမ်ႉမိူၼ်ပိူၼ်ႈ ယဝ်ႉၵေႃႈ ၶဝ်ဝႃႈၼေႃႈ တီႈလႂ်ၸွၵ်း တီႈလႂ်မီးသဝ်ၵေႃႈ မၼ်းၵေႃႈ ဢိင်ႁဵတ်းထွင်ႇ တီႈဢၼ် ပေႃးဝႃႈမၼ်းၵေႃႈယူႇၼႂ်းၸွၵ်းၼႆ ပိူၼ်ႈႁၼ်မၼ်း ပေႃးၼႆၸိုင် မိူၼ်ၸိူင်ႉၼင်ႇ မိူဝ်ႈၵႆႈၼၼ်ႉၼႆႉ ယဝ်ႉ ၸဝ်ႈထၢမ်လႆႈၼေႃႈ။ မၢင်ပွၵ်ႈ ႁႅၼ်တူၺ်းသၢႆႉ ႁႅၼ်တူၺ်းၶႂႃႁေ ႁႅၼ်တူၺ်းတၢင်းၼိူဝ်တၢင်းတႂ်ႈ မၢင်ပွၵ်ႈ လဵၼ်ႈတိၼ်လဵၼ်ႈမိုဝ်းမၼ်းႁေ မၢင်ပွၵ်ႈၵေႃႈ ငဝ်းၼွၼ်းသူၼ်းလပ်းႁေ ပေႃးယဝ်ႉၵေႃႈ မၢင်ပွၵ်ႈၼႆႉၵေႃႈ သမ်ႉ ငဝ်းၼွၼ်းႁဵတ်းၼႆ။ ၵွပ်ႈပိူဝ်ႈၼၼ် ယဝ်ႉ ၸဝ်ႈထၢမ်လႆႈ ၵူၼ်းထွမ်ႇတြႃးၼႆႉ မီးၸိူင်ႉၼင်ႇၵဝ်ႇ ၸဝ်ႈႁၼ်ပိူၼ်ႈတႅမ်ႈဝႆႉၼႂ်းဝွၵ်ႉဢၼ် ဝႃႈၸွမ်းတႄႉလူး ဝီႇတီႇဢူဝ်ႇ ၸၢတ်ႈသႅင်ႇ မိူင်းလႅင်ဢမ်ႇငဝ်း ပေႃးမႃးထွမ်ႇထမ်း မၼ်းၵမ်ၵမ်ႁဝ်ႇ တီႈၼင်ႈမၼ်းသမ်ႉ ၸိုင်သမ်ႉဢိင်သဝ်း မိူဝ်ႈတြႃးပေႃး လပ်းၶေႃးၶေႃး သမ်ႉပေႃးလႆႈပူၵ်းဢဝ်။ ၸဝ်ႈထၢမ်ၼႆႉ ယဝ်ႉ ပိူၼ်ႈႁူႉၸႂ်ၵႃႇလ ပိူၼ်ႈထွမ်ႇတြႃးယဝ်ႉၼႆ ပိူၼ်ႈတႅမ်ႈဝႆႉၼႆၼႃႇ။ ပေႃးတူၺ်းဝီႇတီႇဢူဝ်ႇ တူၺ်းၸၢတ်ႈတူၺ်းသႅင်ၼႆလႄႈ တေႃႇထိုင်မိူင်းလႅင်းၵေႃႈ ဢမ်ႇႁၼ်ငဝ်ႁႂ်ႈပွၵ်ႈဝႃႈၼႆ ႁၢဝ်ၵေႃႈဢမ်ႇႁၢဝ်ႁႂ်ႈပွၵ်ႈဝႃႈၼႆၼႃႇ။ ပေႃးဝႃႈထွမ်ႇတြႃးၼႆလႄႈ ၵမ်ၵမ်ႁၢဝ်ၼွၼ်းႁေ တီႈၼင်ႈၼၼ်ႉ ပၢႆသေလိူမ်ၼင်ႈဢိင်သဝ်ၼၼ်ႉၼႃႇ ပိူၼ်ႈထိုင်ဝႃႈ တြႃးပေႃးၼႃႇ တြႃးပေႃးမိူဝ်ႈလႂ်ၵေႃႈ ဢမ်ႇႁူႉသေဝႃႈ လုၵ်ႉဝႆႉႁႂ်ႈမိူဝ်းၵူၺ်း တြႃးပေႃး ၼႆ လႆႈပွၵ်ႈဢဝ်မိူဝ်းၸိူင်ႉၼၼ်ၵႂႃႇ ထၢင်ႇလႆႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင်ၼႆ ပေႃးမၼ်းလႆႈတူၺ်းၼႃႇ ဝႃႈၵၢင်ၼႂ်မိူင်းလႅင်းမႃး လုၵ်ႉတီႈၵျွင်းမႃးၼႆၵေႃႈ ၶဝ်ႈဢမ်ႇတၼ်းၵိၼ် ပေႃႈငိုၼ်းၸၢႆႇၸွႆႈၼိုင်ႈ ပေႃႈငိုၼ်းၸၢႆႇၸွႆႈၼိုင်ႈႁႂ်ႈၼႆ မႃးမိူဝ်းဝၼ်းလႂ်ၵေႃႈ ၶဝ်ႈဢမ်ႇတၼ်းၵိၼ် မိူဝ်းယွၼ်းငိုၼ်းဢွၼ်တၢင်းႁႂ်ႈၼႆၼႃႇ။ လုၵ်ႈၸၢႆးၵေႃႈၼႆတႄႉ ပႆႇပဵၼ်ၵၢၼ်ၼႆ ၸႂ်ႉမိူဝ်းထွမ်ႇတြႃးၼႆႉ ပႆႇလၢၵ်ႇလၢႆးႁႅင်း ဝၼ်းၼႆႉ ၸင်ႇတေမိူဝ်းႁႅင်းၼႆ မိူဝ်းတီႈၵျွင်း ၵူၺ်းမိူဝ်းၼွၼ်းၼႆ ၵူၺ်းမိူဝ်းလဵၼ်ႈၼႆ ၵူၺ်းမိူဝ်းငဝ်ၼွၼ်းၼႆယဝ်ႉၼႃႇ ၼႆတြႃးၼႆႉ ဢမ်ႇလႅပ်ႈလႆႈမႃးလူးၼႆ။ ပေႃးႁဵတ်းၼၼ် ပေႃးၼႆၸိုင်ၼႆ ၵမ်းၼႆႉ ပေႃႈၼႆႉဝႃႈ လုၵ်ႈၸၢႆးၼႆ ပေႃးဝႃႈ လုၵ်ႈၸၢႆးၵေႃႈ ၸွင်ႇၶႂ်ႈလႆႈငိုၼ်းလိူဝ်ထႅင်ႈၼႆ ၶႂ်ႈလႆႈ ပေႃႈၵေႃႈၼႆ ငိုၼ်းဝႃႈ ဢမ်ႇၶႂ်ႈလႆႈၼႆ ပေႃးတေပၼ်ၵႃႈႁိုဝ်ၼႆ ပၼ် 1000 ၵမ်းၼႆႉ ပၼ်ၵႃႈႁိုဝ်ၵေႃႈ ပၼ် 1000 မူတ်း။ ပေႃးၼႆ ၶႃႈတေလႆႈႁႅင်းထႅင်ႈၼႆ ပေႃးဝႃႈၸၢႆးၵေႃႈ မိူဝ်းထွမ်ႇတြႃးၼႆ ၽြႃးပဵၼ်ၸဝ်ႈႁေႃးတြႃးသင်ၵေႃႈ တေလႆႈတွင်းမႃး တေလႆႈမႃးၶႆႈၼႄပေႃႈၶိုၼ်းၵမ်းလဵဝ်ဝႃႈ။ ပေႃးဝႃႈလုၵ်ႈၸၢႆးၵဝ်ၶႆႈလႆႈ ၶႆႈၶိုၼ်း ငဝ်ႈတေႃႇပၢႆလႆႈတေႃႇထိုင်ပေႃႈၼႆ ၼႄပၼ်ပေႃႈၵေႃႈၼႆလႄႈ ငိုၼ်း 1000 မႃးဢဝ်လႃႈ ၸွင်ႇၶိုၼ်ႈထႅင်ႈ ၶိုၼ်ႈထႅင်ႈ ၶိုၼ်ႈထႅင်ႈၼေႃႈ။ ၼႆၼႆႉ ၸၢဝ်းၶိူဝ်းပုတ်ႉထၽႃႇသႃႇ သူၵဝ်ႁဝ်းႁႃး လီယိူင်ႈလီဢဝ်တႄႉတႄႉဝႃႈဝႃႈၼႃႇ။ ပေႃးဝႃႈလုၵ်ႈလၢင်းႁဝ်း မီးပၢင်တြႃးမႃး ၸဝ်ႈရႁၢၼ်းသင်ႇၶႃႇၶဝ် ၸဝ်ႈၸိုဝ်ႈသဵင်ယႂ်ႇလႄႈသင် ၸိုဝ်ႈသဵင်ယႂ်ႇလႄႈသင် မီးပၢင်တြႃးမႃးၼႆ ၽိူဝ်ႇတႃႇႁဝ်းတေပၼ်ငိုၼ်းၸၢႆႇၶဝ်ႁေ ၵႂႃႇသိုဝ်ႉၵိၼ်တၢင်းၵိၼ်ႁေ ပေႃးယဝ်ႉၵေႃႈ ၵႂႃႇလဵၼ်ႈတၢင်းလဵၼ်ႈႁေၼၼ်ႉၼႆ ႁဝ်းလူဝ်ႇလႆႈဢဝ်ငိုၼ်းႁေလႄႈ ပၼ်ငိုၼ်းၸၢႆႇၶဝ်။ ပေႃးဝႃႈႁဝ်းပၼ်ႁမ်ႈၼမ်ၼႆၵေႃႈ ႁႂ်ႈၶဝ်မေႃတွင်းမႃးတြႃး ႁႂ်ႈၶဝ်မေႃမႃးၶႆႈၼႄပေႃႈၼႄမႄႈၶိုၼ်း။ ပေႃးဝႃႈႁဵတ်းၼၼ်ၼႆ ၵမ်းၼႆႉ ၸၢႆးၵႃႇလၼႆႉ မိူဝ်ႈ ၵွပ်ႈပိူဝ်ႈၶႂ်ႈလႆႈငိုၼ်း 1000 ၵူၺ်းၵေႃႈ ၶွင်ပေႃးဝႃႈမၼ်းမိူဝ်းၼႆ ပေႃးဢမ်ႇတွင်းတြႃး ပေႃးဢမ်ႇၶႆႈၼႄပေႃႈမၼ်းၼႆ မၼ်းတေဢမ်ႇလႆႈငိုၼ်း 1000 ၼႆ။ ၵမ်းၼႆႉ မၼ်းမိူဝ်းထွမ်ႇတြႃးၼႆ မၼ်းၸႂ်ႈဢၼ်လၢႆးမိူၼ်ၸိူင်ႉမိူဝ်ႈၵူႈဝၼ်းၼႃႇ။ ၼွၼ်းလပ်းၵေႃႈ မၼ်းၼွၼ်းလပ်းဢႃႈ၊ မိုဝ်းမၼ်း တိၼ်မၼ်းၵေႃႈ မၼ်းလဵၼ်ႈဢႃႈ၊ မၼ်းလဵၼ်ႈသင်ဢႃႈ။ ပေႃးယဝ်ႉၵေႃႈ ဝၢႆႇသၢႆႉဝၢႆႇၶႂႃၵေႃႈ မၼ်းဝၢႆႇဢႃႈ။ ပေႃးႁဵတ်းၼၼ် ပေႃးၼႆၸိုင်ၼႆ တေႇသၼႃႇ ၺႃႇၼႃႇၼုသရေႇၼ ၺႃႇၼမ်ႇ ပေႇတၼ်ႇတသ ၺႃႇၼုသရသ ႁေႃးတိ ဝႃႈၼႆ။ ပဵၼ်ထမ်ႇမပတ ဢထၵထႃႇ မီးမႃး။ ၵွပ်ႈပိူဝ်ႈၼၼ်ၼႆ မၼ်းႁဵတ်းႁိုဝ်ထွမ်ႇၼႆ သမ်ႉၼင်ႇတြႃးၽြႃးပဵၼ်ၸဝ်ႈႁေႃးၼၼ်ႉၼႆ ဢဝ်ၺၢၼ်ႇမၼ်းၼႆႉ သူင်ႇၶဝ်ႈမႃးၼႂ်းၶၼ်ႇထႃႇမၼ်းႁေၵေႃႈ ထွမ်ႇတြႃး။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈ ႁူထွမ်ႇတြႃး ၺၢၼ်ႇမႃးၼႂ်းတူဝ်၊ ႁူထွမ်ႇတြႃး ၺၢၼ်ႇယၵ်ႉမႃး ၼႂ်းၶၼ်ႇထႃႇ။ ႁူတႄႉ ႁဝ်းတေလႆႈထွမ်ႇတြႃးဝႃႈ တေလႆႈႁႅင်းၵေႃႈ ၺၢၼ်ႇဢၼ်မီးတီႈႁဝ်းၼႆႉၼႆႉ တေလႆႈသူင်ႇၶဝ်ႈမႃးၼႂ်းၶၼ်ႇထႃႇႁဝ်းၼႆႉ။ ပေႃးဝႃႈႁဝ်းသူင်ႇၶဝ်ႈမႃး ပေႃးၼႆၸိုင်ၼႆ ၽြႃးပဵၼ်ၸဝ်ႈၵေႃႈႁေႃး တေဢဝ်တႃႇၼၵႃႇထႃႇ သီႇလၵႃႇထႃႇ ပေႃးလူႇတၢၼ်း တေမီးၽွၼ်းလီၸိူင်ႉၼႆ ဝတ်ႉတုၵမ်ႇသိၼ် တေမီးၽွၼ်းလီၸိူင်ႉၼႆ ၵမ်းလိုၼ်းမႃး ၼႄပၼ်လွင်ႈဝႃႈ ဢၼ်ႁဝ်းလႆႈမႃးတူဝ်ၸႂ် ယုပ်ႈၼၢမ်ႇလူင်ၼႆႉၼႆ မၼ်းဢမ်ႇၵိုမ်း မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ဢိူဝ်ႈၼႆ ၸဝ်ႈတေထၢမ်တူၺ်း ယေႃးၵီႇႁဝ်းၶဝ် ၸိုဝ်ႈမႃးထွမ်ႇတြႃး။ မိူဝ်ႈလဵဝ်ႁဝ်းထွမ်ႇတြႃးမႃး တေမီးမွၵ်ႈၶိုင်ႈၸူဝ်ႈမူင်းၼႆ ၸွင်ႇၵူၼ်ႉမႃး ၸွင်ႇလႆႈၽိုၼ်ႉ လႆႈၽိုၼ်ႉ။ ၵမ်းၼႆႉ ဢၼ်ႁဝ်းထွမ်ႇတြႃးၼႆႉၼႆၵေႃႈ မၢင်ပွၵ်ႈၼႆ တေၸူမ်းႁေ မၢင်ပွၵ်ႈၼႆၵေႃႈ တေဢမ်ႇၸူမ်းႁေၼႆ ၸိူင်ႉၼႆ ႁဝ်းပေႃးႁဝ်းထွမ်ႇတြႃး ၸွင်ႇပဵၼ် ၼၼ်ႉၼႃႇ။ ၵမ်းၼႆႉ ႁၢင်ႈၼႆ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ဢၼ်ယေႃးၵီႇႁဝ်းၶဝ် ထွမ်ႇတြႃးမိူဝ်ႈလဵဝ်ၼႆႉၼႆႉ တင်းသဵင်ဢၼ်ၸဝ်ႈႁဝ်း မဵတ်ႉတႃႇႁေႃးတြႃးၼႆႉ သဵင်ၸဝ်ႈႁဝ်းၵေႃႈ မၼ်းမိူၼ်ၵၼ်တင်းသဵင်တႃႇသေႇလႄႈ ၵွပ်ႈဝႃႈၼၼ် ပွၵ်ႈမႃးၵေႃႈတေႁႅင်းၵေႃႈမီး မၢင်ပွၵ်ႈတေလွႆးၵေႃႈမီး။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ၵဝ်သဵင်ႈၵႂႃႇ ၶေႃႈမႂ်ႇသမ်ႉတႅၼ်းမႃးၼႆႉ မိူဝ်ႈလဵဝ်မီးၵႂႃႇၶိုင်ႈၸူဝ်ႈမူင်းၼႆႉ ၶေႃႈသဵင်ဢၼ်ယေႃးၵီႇႁဝ်းၶဝ်လႆႈငိၼ်းၼႆႉ တင်းၶေႃႈသဵင်ဢၼ်ၸဝ်ႈႁဝ်းလၢတ်ႈၵႂႃႇၼႆႉၼႆႉ မၼ်းပဵၼ်မႃးႁေ လူႉၵႂႃႇလၢႆၶေႃႈယဝ်ႉၼႆ ၸဝ်ႈႁဝ်းတေၼပ်ႉလႆႈဢႃႈ ၼပ်ႉလႆႈဢႃႈၼေႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁဵတ်းၵၢၼ် ဢီႈသင်သေဢမ်ႇဝႃႈၼႆ ႁဝ်းလူဝ်ႇပႃးၺၢၼ်ႇ လူဝ်ႇပႃးဢၼ်ၵေႃႈ မိူၼ်ၸိူင်ႉၼင်ႇ ႁိမ်းၵိင်းတွင်းၼႆႉၼႆႉ မီးၼမ်ႉတဵင်း ၼႂ်းၵႃႈၼမ်ႉတဵင်းၼၼ်ႉၼႆႉ ပေႃးဝႃႈႁဝ်းဢမ်ႇပႃးၺၢၼ်ႇလႄႈ ႁဝ်းဝႃႈ ဢုပမႃႇပုင်တႅၵ်ႈမၼ်းၼႆႉ မိူဝ်ႈ 7 မူင်းၼႆႉ တၵႃႇပေႃႈၵေႃႉၼိုင်ႈၼႆႉ တိၼ်မၼ်းၵူဝ်ၵေႃႈ လူင်းၵႂႃႇသုၵ်ႈမၼ်းၼႂ်းၼမ်ႉတဵင်း ၵမ်းၼႆႉ ႁိုင်ၶိုၼ်ႈမႃး တႃၼႆႉသမ်ႉတူၺ်းမႅၼ်ႈလီလီၵေႃႈ ၵႂႃႇထိုင်မွၵ်ႈ 7 မူင်းပၢႆ 5 မိၼိတ်ႉၼႆႉ သမ်ႉလႆႈလူင်းၵႂႃႇသုၵ်ႈၶိုၼ်းၼႆႉ မိူဝ်ႈ 7 မူင်း သုၵ်ႈတိၼ်မၼ်းၵမ်းၼိုင်ႈ မိူဝ်ႈ 7 မူင်းပၢႆ 5 မိၼိတ်ႉၼၼ်ႉ သုၵ်ႈတိၼ်မၼ်းၵမ်းၼိုင်ႈၼႆႉ ပေႃးႁဝ်းဢမ်ႇပႃးၺၢၼ်ႇၼႆႉ ပွင်ႇဝႃႈႁဝ်းသုၵ်ႈတိၼ်ၼႃႇ တီႈၼမ်ႉတဵင်းၼႆႉ ၵူၺ်းၵႃႈ ပေႃးဝႃႈပႃးၺၢၼ်ႇၵႂႃႇၼႆၸိုင် ၼမ်ႉဢၼ်ၵႂႃႇသုၵ်ႈၵမ်းဢွၼ်တၢင်းၼၼ်ႉၵေႃႈ ဢၼ်သုၵ်ႈမိူဝ်ႈ 7 မူင်းၼၼ်ႉၵေႃႈ ပဵၼ်ၼမ်ႉတဵင်းဢၼ်လႆမႃးမိူဝ်ႈ 7 မူင်း။ ၼမ်ႉဢၼ်ၵႂႃႇသုၵ်ႈမိူဝ်ႈ 7 မူင်းပၢႆ 5 မိၼိတ်ႉၼၼ်ႉၵေႃႈ ပဵၼ်ၼမ်ႉတဵင်းဢၼ်လႆမႃးမိူဝ်ႈ 7 မူင်းပၢႆ 5 မိၼိတ်ႉၼႆႉ ၸွင်ႇၸႂ်ႈၼမ်ႉဢၼ်လဵဝ်ၵၼ်။ ပေႃးပႃးၺၢၼ်ႇၼႆ ၸွင်ႇၸႂ်ႈၼမ်ႉဢၼ်လဵဝ်ၵၼ်။ ဢမ်ႇၸႂ်ႈၼေႃႈ။ ၼမ်ႉဢၼ်ၵဝ်ႇသဵင်ႈၵႂႃႇ ဢၼ်မႂ်ႇတႅၼ်းမႃး ဢၼ်ၵဝ်ႇသဵင်ႈၵႂႃႇ ဢၼ်မႂ်ႇတႅၼ်းမႃး။ မိူၼ်ၸိူင်ႉၼင်ႇဢၼ်ယေႃးၵီႇႁဝ်းၶဝ် ၼင်ႈတြႃးၼႆၵေႃႈ ပေႃးဝႃႈႁဝ်းတူၺ်းၼႂ်းမႆႉၼႆၵေႃႈ မႆႉဢၼ်ၵဝ်ႇသဵင်ႈၵႂႃႇ မႆႉဢၼ်မႂ်ႇတႅၼ်းမႃး။ ႁဝ်းတူၺ်းၼႂ်းၶိုၼ်ႈၼႆၵေႃႈ ဢၼ်ၶိုၼ်ႈဢၼ်ၵဝ်ႇသဵင်ႈၵႂႃႇ ဢၼ်မႂ်ႇတႅၼ်းမႃး။ ႁဝ်းတူၺ်းၸဵပ်းၼႆၵေႃႈ မႆႉဢၼ်ၸဵပ်း ဢၼ်ၸဵပ်းဢၼ်မိူဝ်ႈၵႆႈၼၼ်ႉ လူႉၵႂႃႇႁေ ၸဵပ်းဢၼ်မိူဝ်ႈလဵဝ်တႅၼ်းမႃး။ မိူၼ်ၸိူင်ႉၼင်ႇႁဝ်းႁူႉလူမ်းၶဝ်ႈလူမ်းဢွၵ်ႇၼႆၵေႃႈ လူမ်းဢၼ်ၶဝ်ႈၵႂႃႇၼၼ်ႉ လူႉၵႂႃႇႁေ လူမ်းဢၼ်ဢွၵ်ႇၼၼ်ႉတႅၼ်းမႃး။ လူမ်းဢၼ်ဢွၵ်ႇၼႆႉ လူႉၵႂႃႇႁေ လူမ်းဢၼ်ၶဝ်ႈတႅၼ်းမႃးႁႂ်ႈၼႆ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆၵေႃႈ ႁူလႄႈတင်းသဵင်မႃးႁူပ်ႉထူပ်းၵၼ်ၼႆၼႆႉ ပဵၼ်မႃး ၸႂ်ဢၼ်ငိၼ်းၼႆၼႆၵေႃႈ ၶေႃႈၼိုင်ႈယဝ်ႉၶေႃႈၼိုင်ႈ ၶေႃႈၼိုင်ႈယဝ်ႉၶေႃႈၼိုင်ႈ ၼႆ။ ပေႃးဝႃႈႁဝ်းဢဝ်ၺၢၼ်ႇႁဝ်းဢေႇ ႁွတ်ႈမႃးၼႂ်းၶၼ်ႇထႃႇၸိူင်ႉၼႆၼႆႉ ၼင်ႈတြႃးယူႇၵေႃႈ ၸွင်ႇႁၼ်ပဵၼ်လူႉ ၸွင်ႇႁၼ်ႁၼ်။ မိူဝ်ႈၵႆႈမိူဝ်ႈႁဝ်းတိုၵ်ႉတေၼင်ႈတြႃး တမ်ႇၵူၼ်ႉတႃႉ မိူဝ်ႈလဵဝ်ၵူၼ်ႉမႃးတႃႉ။ ၵမ်းၼႆႉ မိူဝ်ႈၵႆႈမိူဝ်ႈႁဝ်းတိုၵ်ႉတေမႃးၼင်ႈတြႃး မိူဝ်ႈႁဝ်းတိုၵ်ႉတေမႃးထွမ်ႇတြႃးၼၼ်ႉၼႆႉ တမ်ႇမႆႈတႃႉ မိူဝ်ႈလဵဝ်ၼင်ႈမႃးၸွင်ႇမႆႈမႃး။ ၼႆၸိူင်ႉၼႆ မၼ်းပဵၼ်သၽေႃး မၼ်းၵိုၼ်းသၽေႃးလႅၵ်ႈလၢႆႈၼႆ။ ၵမ်းၼႆႉ ပေႃးဝႃႈၸၢႆးၵႃႇလၼႆႉ မၼ်းဢဝ်ၸႂ်ၼႆႉသူင်ႇၶဝ်ႈၵႂႃႇ ဢဝ်ၺၢၼ်ႇမၼ်းသူင်ႇၶဝ်ႈၵႂႃႇၼႂ်းၶၼ်ႇထႃႇ ႁႂ်ႈထွမ်ႇတြႃးၼႆၵေႃႈ ၺၢၼ်ႇဝိပသ်သၼႃႇ ဢၼ်တီႈၶၼ်ႇထႃႇမၼ်းဢမ်ႇၵိုမ်းၼႆၼႆၵေႃႈ ႁူႉမႃး ႁူႉမႃး ၸႅင်ႈမႃး ၸႅင်ႈမႃးၼႆၵေႃႈ ဢၼ်ပဵၼ်ၺၢၼ်ႇဝိပသ်သၼႃႇ ဢၼ်မၼ်းႁၼ်ပဵၼ်လူႉၼၼ်ႉ သုတ်းၵႂႃႇၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ၽုတ်းၶဝ်ႈမႃးၵေႃႈ ထွမ်ႇတြႃးၵေႃႈ ထူပ်းမၵ်ႉၺၢၼ်ႇၽူဝ်ႇၺၢၼ်ႇ ႁၼ်ဢႃႇယုင်ႇၼိပ်ႉပၢၼ်ႇၵႂႃႇ မိူဝ်ႈၼႂ်းပၢင်တြႃးၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ ၼင်ႈသေလႄႈ ၼင်ႈထွမ်ႇတြႃးသေလႄႈ လႆႈတြႃးဝႃႈ၊ ၼင်ႈထွမ်ႇတြႃးသေလႄႈ လႆႈသင်ၵေႃႈ လႆႈတြႃးဝႃႈ။ ၵွပ်ႈပိူဝ်ႈၼၼ် ႁႂ်ႈပေႃးဝႃႈ ယေႃးၵီႇႁဝ်းၶဝ် ၶႂ်ႈၸဵဝ်းလႆႈမၵ်ႉတြႃး ၽူဝ်ႇတြႃး ဝႃႈၼႆၸိုင် တေလႆႈယိူင်ႈမိူၼ်ၼင်ႇၸၢႆးၵႃႇလၼႆႉ ထွမ်ႇတြႃး။ ပေႃးႁဵတ်းၼၼ်ၼႆၵေႃႈ ပေႃးမၼ်းလႆႈမၵ်ႉတြႃး ၽူဝ်ႇတြႃးယဝ်ႉၼႆၵေႃႈ ၵၢင်ၼႂ်မႃး ၽြႃးပဵၼ်ၸဝ်ႈမႃးသူင်ႇသွၼ် တင်းရႁၢၼ်းၶဝ် မႃးသုင်းသွမ်းတီႈႁိူၼ်းသထေး ဢၼႃႇထပိင်ႇ မၼ်းၵေႃႈပႆမႃးၸွမ်းတၢင်းလင်။ ပေႃးဝႃႈပႆမႃးၸွမ်းတၢင်းလင်ၼႆ လၢႆးမၼ်းၼႆႉ မိူၼ်ၵူႈဝၼ်းၼႃႇ လၢၵ်ႇလၢႆးၼႃႇ ဢမ်ႇမႃးယွၼ်းငိုၼ်းၼႃႇ ၶဝ်ႈၽၵ်းၵေႃႈ ဢမ်ႇမႃးယွၼ်းၵိၼ်ၼႃႇ မႃးၼင်ႈယူႇၼိမ်ၼိမ် ႁေၵေႃႈ မႃးၼင်ႈႁိမ်း ရႁၢၼ်းသင်ႇၶႃႇၵေႃႈ ၸဝ်ႈယူႇႁဵတ်းၼၼ်။ ၵမ်းၼႆႉ ၸဝ်ႈရႁၢၼ်းသင်ႇၶႃႇၶဝ် တူၺ်းၼႆၵေႃႈ ပိူင်ႈဢႃႈ။ ဢၼ်ပဵၼ်ပေႃႈမၼ်း တူၺ်းၼႆၵေႃႈ ပိူင်ႈဢႃႈ။ မိူဝ်ႈၼႆႉလႄႈ လုၵ်ႈၵဝ်ၼႆႉလႄႈ ၵိုင်ႇတၢင်းၵဝ်ပၼ်ငိုၼ်းမၼ်းယဝ်ႉၼႆ။ ပေႃးဝႃႈႁဵတ်းၼၼ်ယဝ်ႉၵေႃႈၼႆၸိုင်ၼႆ ၽြႃးပဵၼ်ၸဝ်ႈႁဝ်း သုင်းသွမ်းႁေ ႁေႃးပၼ်တြႃးႁေၵေႃႈ ၵမ်းၼႆႉ ၸဝ်ႈရႁၢၼ်းၶဝ်ၵေႃႈ ၼႂ်းၸႂ်ထၢင်ႇ မိူဝ်ႈၼႆႉ ၸၢႆးၵႃႇလၼႆႉ မိူၼ်ၵူႈဝၼ်းယဝ်ႉၼႆ မိူဝ်ႈမႃးၵူႈဝၼ်းၼႆႉ ပေႃးဢမ်ႇပႆႇလႆႈငိုၼ်းၼႆ ၸွင်ႇမၼ်းၵိၼ်ၶဝ်ႈ။ ပေႃးထိုင်မိူဝ်ႈၼႆႉမႃးၼႆ ငိုၼ်းၵေႃႈဢမ်ႇယွၼ်းဢႃႈ။ တွင်းၸႂ်ႈဢမ်ႇၸႂ်ႈၼေႃႈ။ ဢၼ်ၵိၼ်ၶဝ်ႈၵိၼ်ၽၵ်းၼႆၵေႃႈ ပေႃႈမၼ်းၵႂႃႇလဵင်ႉၼႆၵေႃႈ ယူႇၼိမ်ၼိမ်ႁေၵေႃႈ ဢဝ်တင်းသတိတြႃးႁေၵေႃႈၵိၼ် ဢမ်ႇဢူၼ်ဢမ်ႇမေႃး ဢမ်ႇဝၢႆႇသၢႆႉဝၢႆႇၶႂႃ။ ပေႃးႁဵတ်းၼၼ်ၼႆၵေႃႈ ၵမ်းၼႆႉ ဢၼ်ပဵၼ်ပေႃႈမၼ်းၵေႃႈ ထၢမ်ၽြႃးပဵၼ်ၸဝ်ႈ ဢေႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ လုၵ်ႈၶႃႈၼႆႉ မိူဝ်ႈၼႆႉ မၼ်းပိူင်ႈလၢၵ်ႇၼႃႇယဝ်ႉၶႃႈ ပဵၼ်ၸိူင်ႉမႃးၶႃႈၼႆ။ ၽြႃးပဵၼ်ၸဝ်ႈႁဝ်း သင်ႇႁေႃးပၼ်ၵႃႇထႃႇဢၼ်ၼိုင်ႈ ပထဝျႃႇ ဢေႇၵရသေႇၼ သၵ်ႉၵသ ၵမၼေႇၼ ဝႃႇ သပ်ႉပလေႃးၵႃႇထိပသေႇယ သေႃးတႃႇပတိၽလံ ဝရံ ၼႆ။ ၽွၼ်းလီၽွၼ်းပၢင်ႇ ဢၵျူဝ်းတြႃး ဢၼ်လႆႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ ဢၼ်လႆႈပဵၼ်မၵ်ႉပဵၼ်ၽူဝ်ႇၼႆႉ မၼ်းတွၼ်းၵျႃႉလိူဝ် ၶုၼ်ဢၼ်လႆႈဢုပ်ႉပိူင်ႇ တီႈၼိူဝ်သီႇၵုၼ်ၼႆႉဢေႃႈ။ ၽွၼ်းပၢင်ႇဢၼ်ၼႆႉ မၼ်းၵျႃႉတွၼ်းလိူဝ် ဢၼ်ပဵၼ်ၶုၼ်ၸၵျႃႇၶဝ် ဢၼ်လႆႈဢုပ်ႉၵႃႈတီႈၼႂ်းလူၵ်ႈလေႃးၵၼႆႉဢေႃႈ။ ၸေးၸိမ်ႇၶျၢမ်းသႃႇ ဢၼ်လႆႈမၵ်ႉတြႃးၽူဝ်ႇတြႃးၼႆႉၼႆႉ မၼ်းမျၢတ်ႈတွၼ်းလိူဝ် ပူၺ်ႇၸေးၸိမ်ႇၶုၼ်ဢိၼ်းၶဝ် ၶုၼ်ၽီၶုၼ်သၢင်ၶဝ်ဢေႃႈၼႆ။ ၽြႃးပဵၼ်ၸဝ်ႈႁေႃးပၼ်ၼၼ်ၼႆႉ ႁဵတ်းႁိုဝ်လႄႈမျၢတ်ႈၼႆ ၸဝ်ႈႁဝ်းမႃးဝူၼ်ႉတူၺ်း။ မိူၼ်ၸိူင်ႉၼင်ႇ မိူဝ်ႈၼႆႉ ႁဝ်းပဵၼ်ၶုၼ်လူင် ဢုပ်ႉသီႇၵုၼ်ၵေႃႈယဝ်ႉ ၸၢတ်ႈၼႆႉ ႁဝ်းပဵၼ်ၶုၼ်ၼႆ ပေႃးၸၢတ်ႈတေမႃးၼႆ ၸင်ႇၵႂႃႇပဵၼ် မိူင်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၵေႃႈ ၸင်ႇပဵၼ်လႆႈ၊ ၸင်ႇၵႂႃႇပဵၼ် ၵူၼ်းၶေႃၵူၼ်းယွၼ်းၵေႃႈ ၸင်ႇပဵၼ်လႆႈ။ မိူၼ်ၸိူင်ႉၼင်ႇ မိူဝ်ႈပဵၼ်ၶုၼ်ၽီ ၶုၼ်သၢင်လူင်ၵေႃႈယဝ်ႉ ၵမ်းလိုၼ်းမႃး ပေႃးၼႆၸိုင်ၼႆ ပေႃးဝႃႈတၢႆၼႂ်းၽဝၽီ ၽဝသၢင်ၵေႃႈ မႃးၵိူတ်ႇၶိုၼ်းမိူင်းၵူၼ်းၵေႃႈလႆႈ။ ပေႃးတေဢဝ်ၼႂ်းမိူင်းၽီၼႆ ပေႃးၼႆၸိုင် ဢၼ်ၵႂႃႇပဵၼ်ၽီၸိူဝ်းၼၼ်ႉ ဝႃႈၵေႃႉၵေႃႉၼႆ ပေႃးတၢႆယဝ်ႉၼႆ ၵႂႃႇႁွတ်ႈၽႅဝ်ထိုင်ၼႂ်းမိူင်းငရၢႆးၵေႃႈ ပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၸေးၸိမ်ႇ မိူၼ်ၸိူင်ႉၼင်ႇ ၼႂ်းၽဝၸၢတ်ႈၼႆႉၼႆ လႆႈပဵၼ်ၶုၼ် ၸၵျဝတေးလူင် လႆႈပဵၼ်ၶုၼ်ဢုပ်ႉပိူင်ႇၽွင်းငမ်းလူင်ၵေႃႈယဝ်ႉ ပေႃးဝႃႈၸၢတ်ႈၼႃႈမႃးၼႆ ဢမ်ႇပဵၼ်ၶုၼ်ၵေႃႈ ၸၢင်ႈပဵၼ်လႆႈ၊ လႆႈပဵၼ်ၵူၼ်းၶေႃၵူၼ်းယွၼ်းၵေႃႈ ၸၢင်ႈပဵၼ်လႆႈ၊ ၸေးၸိမ်ႇၶျၢမ်းသႃႇၸိူဝ်းၼၼ်ႉ ဢမ်ႇမီးၶိုၼ်းၵေႃႈ ၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၼၼ် မၼ်းမၼ်ႈၵိုမ်း။ ပေႃးဝႃႈႁဝ်း မိူဝ်ႈၽွင်းႁဝ်းယူႇႁဝ်းသဝ်း ႁဝ်းႁဵတ်းယူႇၼၼ်ႉ ႁဝ်းႁဵတ်းၵၢၼ်ဢမ်ႇလီၼႆ ပေႃးၸၢတ်ႈတေမႃး မၼ်းၸၢင်ႈၵႂႃႇထူပ်းၶီၶိုၼ်း။ ၵူၺ်းၵႃႈ ပေႃးဝႃႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၼႆလႄႈ ၸၢတ်ႈတေမႃးၼၼ်ႉၼႆ တႃႇတေလူင်းၵႂႃႇမိူင်းငရၢႆးၵေႃႈဢမ်ႇမီး၊ တႃႇတေၵႂႃႇပဵၼ်မူမႃဝူဝ်းၵႂၢႆးၵေႃႈဢမ်ႇမီး၊ တႃႇတေၵႂႃႇပဵၼ်ပိၵ်ႉတႃႇဢသုရၵႄႇၵေႃႈဢမ်ႇပဵၼ်လႆႈ၊ တႃႇတေမႃးပဵၼ်ၵူၼ်းၵွတ်ႇၵူၼ်းၽၢၼ်ၵေႃႈဢမ်ႇပဵၼ်လႆႈ၊ တႃႇတေမႃးပဵၼ်ၵူၼ်းႁူၼူၵ်ႇတႃမွတ်ႇ တိၼ်ႁၵ်းမိုဝ်းႁၵ်း မႃးၵူၼ်းယွင်ႇၵူၼ်းမၢၼ်ႇၼႂ်း ၽဝၸၢတ်ႈၼႃႈၼၼ်ႉၼႆၵေႃႈ ဢမ်ႇပဵၼ်လႆႈ ပေႃးပဵၼ်သေႃးတႃႇပၼ်ႇၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႆ ၸေးၸိမ်ႇၶျၢမ်းသႃႇ ဢၼ်လႆႈမၵ်ႉလႆႈၽူဝ်ႇ ဢၼ်လႆႈတြႃး ဢၼ်ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းမျၢတ်ႈၸိူဝ်းၼႆႉၼႆ ၽြႃးပဵၼ်ၸဝ်ႈႁေႃးပၼ် ၵႃႇထႃႇဢၼ်ၼႆႉၼႆ။ ၵွပ်ႈပိူဝ်ႈၼၼ်ၼႆ ၶႂ်ႈႁႂ်ႈယေႃးၵီႇၸဝ်ႈၵူၼ်းလီ ၸၢႆးယိင်းၶိင်းၼၢႆးႁဝ်းၶဝ် ၶူးလၢႆးထွမ်ႇတြႃး ၸွင်ႇၸႂ်ႈဢမ်ႇၸႂ်ႈ။ မၢႆၼိုင်ႈၼႆႉ တေလႆႈၼပ်ႉၼပ်ႉယမ်ယမ်သေထွမ်ႇ၊ ပေႃးထွမ်ႇယဝ်ႉ တေလႆႈဢဝ်သႂ်ႇၸႂ် ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ႁူသမ်ႉထွမ်ႇတြႃး ဢဝ်ၺၢၼ်ႇႁဝ်းသူင်ႇမႃးၵႃႈတီႈၼႂ်းတူဝ်ၶၼ်ႇထႃႇႁဝ်းၼႆႉ တေႁၼ်သၽေႃး ဢမ်ႇမၼ်ႈဢမ်ႇၵိုမ်း ဢၼိၵ်ႉၸႃႇ တုၵ်ႉၶ ဢၼတ်ႉတႃႇ ၼေႃႈၼႃႇ တေႁၼ်သၽေႃးမႃးၸိူင်ႉၼၼ်။ ပေႃးဝႃႈႁဵတ်းၼၼ်ၼႆၵေႃႈ ၼႆၵပ်းၵၢႆႇလူၺ်ႈ လွင်ႈတႃႇတေၸၼ်ၸႂ်လုၵ်ႈလၢင်းႁဝ်း ထွမ်ႇတြႃးၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉၼႆၵေႃႈ ၼႆ ႁဝ်းႁူႉယဝ်ႉၼႆ လုၵ်ႈလၢင်းႁဝ်းၵေႃႉလႂ် ၼႆၵေႃႈ ၼင်ႇႁိုဝ်ၶဝ်တေမေႃထွမ်ႇတြႃး ၼင်ႇႁိုဝ်ၶဝ်တေႁူႉၸၵ်း လွင်ႈၽႃႇသႃႇႁဝ်းၼႆႉ ဢၼ်ၼႆႉႁဝ်း လူဝ်ႇလႆႈမေႃၸၼ်။ မိူၼ်ၸိူင်ႉၼင်ႇ ၽႃႇသႃႇၶရိတ်ႉသျၢၼ်ႇၶဝ်ၼႆႉ 1 လိူၼ်ၼႆႉ သီႇပွၵ်ႈ ပိူၼ်ႈၵႂႃႇၵျွင်း ဝၼ်းဢႃးတိတ်ႉ ဝၼ်းတၼင်းၼူၺ်ႇ။ ပေႃးဝႃႈၵႂႃႇတီႈၵျွင်းယဝ်ႉၼႆ ဢၼ်ပဵၼ်သြႃႇၶဝ်ၼႆႉ ပိူၼ်ႈဢဝ်တြႃး ၽၢႆႇၽႃႇသႃႇၶဝ်ၼၼ်ႉၼႆႉၵေႃႈ ႁေႃးပၼ် သူၼ်းပၼ်ႁႂ်ႈၼႆ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ ၽႃႇသႃႇႁဝ်းၼႆႉၼႃႇ ႁဝ်းမႃးတူၺ်း မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈၼၼ်ႉၼႃႇ ႁဝ်းမီးယူႇဝၼ်းသိၼ် 1 လိူၼ်သီႇပွၵ်ႈ လိူၼ်လပ်း လိူၼ်မူၼ်း 8 ၶမ်ႈ။ ၼႂ်းၵမ်ႈၽွင်ႈၼႆႉ ပေႃးၼႆၸိုင်ၼႆ ဝႆႉလိူၼ်လပ်းလိူၼ်မူၼ်းၼႆႉ မိူဝ်ႈလဵဝ်ၼႆႉ ပေႃးၼႆၸိုင်ၼႆ လိူၼ်လပ်းလိူၼ်မူၼ်းၵေႃႈ ဢမ်ႇၶႂ်ႈၶိုၼ်ႈၼႃႇ။ 8 ၶမ်ႈၼႆႉ ဝႆႉၵႆၵႆ ဢမ်ႇသူႈမီးဢႃႈ။ ၼႂ်းဝႃႇၵေႃႈ ဢမ်ႇမႃးၵႂႃႇ။ ၵွပ်ႈဝႃႈၼၼ် မၼ်းပဵၼ်ၸိူင်ႉၼႆမႃး ပေႃးၼႆၸိုင်ၼႆ ၽၢႆႇၽႃႇသႃႇႁဝ်းၼႆႉၼႆႉ မၼ်းတေႁႅင်းလဵၵ်ႉၵႂႃႇ။ ပေႃးလဵၵ်ႉၵႂႃႇ ပေႃးၼႆၸိုင် ၽႃႇသႃႇတၢင်ႇမဵဝ်းၼႆႉၼႆႉ တေမႃးၸၼ်ဢဝ် ၽႃႇသႃႇႁဝ်းၵႂႃႇ ၵေႃႈတေပဵၼ်ၽႃႇသႃႇပိူၼ်ႈၵႂႃႇ။ ၸိူင်ႉၼႆၼႆႉ ႁဝ်းလူဝ်ႇလႆႈဝႆႉသတိတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ထၢင်ႇဝႃႈ ၵၢၼ်ထွမ်ႇတြႃးဝႃႈၼႆၼႆႉ ပေႃးဝႃႈႁဝ်းတိုၵ်းသူၼ်းဢဝ် လုၵ်ႈလၢင်းႁဝ်း မေႃထွမ်ႇတြႃးယဝ်ႉ ဝႃႈၼႆၸိုင် တေမီးတၢင်းႁူႉတၢင်းႁၼ်မႃး။ ပေႃးယဝ်ႉ ပေႃးမီးတၢင်းႁူႉတၢင်းႁၼ်မႃးၼႆ တေမေႃၼပ်ႉယမ်ၽႃႇသႃႇႁဝ်းမႃး၊ တေမေႃၼပ်ႉယမ်သႃႇသၼႃႇႁဝ်းမႃး။ တႃႇပိူၼ်ႈတၢင်ႇၶိူဝ်းၸၢဝ်းၶိူဝ်း ၽႃႇသႃႇတၢင်ႇမဵဝ်း မႃးၸၼ်ဢဝ်ၵႂႃႇၼၼ်ႉၼႆႉ မၼ်းတေဢမ်ႇပဵၼ်လႆႈၼႆ။ ၵွပ်ႈပိူဝ်ႈၼၼ်ၼႆႉ ၶႂ်ႈႁႂ်ႈ တၵႃႇပေႃႈမႄႈႁဝ်းၶဝ် မေႃလုမ်းလႃး လုၵ်ႈတူဝ်ၸဝ်ႈၵဝ်ႇ ႁႂ်ႈမေႃၸၼ်ဢဝ် ၶဝ်ႈမႃးၼႂ်းၽႃႇသႃႇၼႆႉၵေႃႈ ဢဝ်သိုပ်ႇပိုၼ်းဢၼ်ၼႆႉႁႂ်ႈလႆႈတႅၵ်ႈၼႄ ၼင်ႇႁိုဝ်လုၵ်ႈလၢင်းႁဝ်း တေမေႃထွမ်ႇတြႃး၊ ထွမ်ႇတြႃးယဝ်ႉၼႆ ၼင်ႇႁိုဝ်တေဢမ်ႇပႅတ်ႈလၢႆၼၼ်ႉၼႆ ႁႂ်ႈၶဝ်မိူဝ်းၶႆႈၼႄႁဝ်းၶိုၼ်းၼႆ ပၼ်ငိုၼ်း လိူဝ်မႃးထႅင်ႈ ပေႃးၼႆၸိုင်ၼႆ ၵမ်းလိုၼ်းမႃး မိူၼ်ၸိူင်ႉၼင်ႇ ၸၢႆးၵႃႇလၼႆႉၼႆ လႆႈတြႃးၵႂႃႇ ဝႃႈၼၼ် လၵ်းထၢၼ်မၼ်း မီးၸိူင်ႉၼင်ႇၼႆၼႆ ၶႂ်ႈႁႂ်ႈၸၢဝ်းၶိူဝ်းပုတ်ႉထၽႃႇသႃႇ ပေႃႈမႄႈႁဝ်းၶဝ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈၼႆ ႁႂ်ႈလႆႈဢဝ် မေႃဢဝ်မေႃယိူင်ႈ ဢၼ်ပဵၼ် သထေးဢၼႃႇထပိင်ႇ ႁၵ်ႉလုၵ်ႈလၢင်းမၼ်း ၸၢႆးၵႃႇလၼႆႉႁေ ဢွၼ်ၵၼ်မေႃထွမ်ႇတြႃးၵႂႃႇၼႆ ၼႆႉပဵၼ်တွၼ်ႈၼိုင်ႈၼႆ ၸွမ်းၼင်ႇႁူဝ်ၶေႃႈတြႃးႁဝ်း ဝႃႈႁိုဝ်ၵေႃႈ မိူဝ်ႈၵႆႈၼၼ်ႉ ၵွပ်ႈပိူဝ်ႈၽႂ်ၼႆ ဢမ်ႇၸႂ်ႈႁႃႉ။ ၵွပ်ႈပိူဝ်ႈၽႂ် ဢၼ်ဝႃႈၼႆႉ ၼႂ်းၸၢဝ်းၶိူဝ်းပုတ်ႉထၽႃႇသႃႇ သူၵဝ်ႁဝ်းႁႃးၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉ ပႃႇလိဢၼ်ၼိုင်ႈ ဢၼမတ္တၵေႃးတိယံ သမ်ႇသႃႇရေႃးတိ ပုပ္ပၵေႃးတိ ၼ ပိၺႃႇယတိ။ ၽႃႇသႃႇတၢင်ႇမဵဝ်းလႄႈ ၵမ်ႈၽွင်ႈၵေႃႈ တေဝႃႈ သၢင်ႈလွင်ႈၽၢၼ်ႇမႃးဢေႃႈ၊ တေဝႃႈ ၽြႃးထႃႇဝရ ၽၢၼ်ႇမႃးဢေႃႈ၊ ဢမ်ႇၼၼ်ၵေႃႈ ၽူႈမီးဢူႈၽုင်းၶဝ် ၽၢၼ်ႇႁဵတ်းပဵၼ်မႃးဢေႃႈ။ ၵမ်ႈၽွင်ႈၵေႃႈ သမ်ႉတေဝႃႈ ပေႃႈမႄႈႁဝ်းၵိူတ်ႇမႃးဢေႃႈ ၼႆ။ ဢၼ်ၼႆႉ တႃႇတေႁဝ်းပဵၼ်မႃး ၽဝသတ်ႉတဝႃႇ ဢၼ်မီးရုပ်ႈၼၢမ်ႇတူဝ်ၸႂ်ၼိုင်ႈဢၼ် ဢၼ်ဝႃႈၼႆႉ ၵမ်ႈၽွင်ႈၵေႃႈ ၸွမ်းၼင်ႇၽႃႇသႃႇၽႂ်ၽႃႇသႃႇမၼ်း တၢင်းႁၼ်ၽႂ်တၢင်းႁၼ်မၼ်း ႁဵတ်းလႄႈ ဝူၼ်ႉပဵၼ်မႃးၼႆႉ ဢဝ်ႁဵတ်းပဵၼ်ၽႃႇသႃႇသုၼ်ႇတူဝ်ၸဝ်ႈၵဝ်ႇႁေၵေႃႈ တႅမ်ႈဝႆႉၼႂ်းလိၵ်ႈၼႂ်းလၢႆးၼႆႉၵေႃႈ မီးတင်းၼမ်။ ဢၼ်ၼႆႉ ၵူၺ်းၵႃႈ ပေႃးဢဝ်ၽြႃးပဵၼ်ၸဝ်ႈႁဝ်းဝႃႈတႄႉၼႆႉ ၽြႃးပဵၼ်ၸဝ်ႈႁဝ်း ႁူႉႁၼ်မိူဝ်ႈလႂ်ၼႆႉ မၼ်းၸဝ်ႈၵျၢင်ႉၵမ်တုၵ်ႉၵရၸရိယႃႇ 6 ပီ။ လၢႆပီၵေႃႈ 6 ပီၼႆႉ။ ၼႆႉ ယေႃးၵီႇႁဝ်းၶဝ် မႃးဝူၼ်ႉတူၺ်း ၸိူဝ်ႉၽၼ်းၵေႃႈ ႁဝ်းသမ်ႉမီးႁေ ၽူၼ်ၵေႃႈသမ်ႉတူၵ်းမႃးႁေ ဢၼ်ပဵၼ်တိုၵ်းႁႆႈလွၵ်းၼႃးႁဝ်းၵေႃႈ သမ်ႉမီးႁေၼႆႉ ပေႃးဝႃႈႁဝ်းဢမ်ႇဢဝ် ၸိူဝ်ႉၽၼ်းႁဝ်းၼၼ်ႉ ၵႂႃႇဝၢၼ်ႇဝႆႉၼႆၸိုင် ၼႆႉ ၸွင်ႇမၼ်းတေဢွၵ်ႇမႃး ဢမ်ႇဢွၵ်ႇမႃးၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ၶၢဝ်းၽူၼ်ၵေႃႈၸႂ်ႈႁေ လိၼ်လီမီးငဝ်ႈ တိုၵ်းႁႆႈလွၵ်းၼႃးႁဝ်းၵေႃႈ သမ်ႉမီးႁေ ၸိူဝ်ႉၽၼ်းႁဝ်းၵေႃႈမီး ႁဝ်းဝႃႈ ပုင်ႇတႅၵ်ႈမၼ်းလႄႈ မိူဝ်ႈလဵဝ် ၽူၼ်ၵေႃႈတူၵ်းမႃးယဝ်ႉၼႆ။ ၵမ်းၼႆႉ သူၼ်ႁဝ်းၵေႃႈမီးယဝ်ႉၼႆ ၸိူဝ်ႉၶဝ်ႈၶႄႇၵေႃႈ ႁဝ်းမီးယဝ်ႉၼႆ။ ပေႃးဝႃႈ ႁဝ်းဢမ်ႇဢဝ်ၸိူဝ်ႉၶဝ်ႈၶႄႇၼၼ်ႉ ၵႂႃႇဝၢၼ်ႇတီႈၼိူဝ်လိၼ် ဢၼ်မီးၽုၼ်ႇမီးငဝ်ႈ ၽူၼ်ၵေႃႈ ႁဝ်းတူၵ်းမႃးဝႃႈၼႆၸိုင် တူၼ်ႈၶဝ်ႈၶႄႇ ၸွင်ႇတေဢွၵ်ႇမႃး ဢမ်ႇဢွၵ်ႇမႃးၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ပေႃးဝႃႈ ၵူၼ်းၵေႃႈ ႁဝ်းလႆႈႁေ သႃႇသၼႃႇၽြႃးပဵၼ်ၸဝ်ႈၵေႃႈ ႁဝ်းသမ်ႉမႃးထူပ်းၺႃးႁေ ပေႃးဝႃႈ ႁဝ်းဢမ်ႇႁဵတ်းဝႃႈၼႆၸိုင်ၼႆ ဢၼ်ပဵၼ်ပႃႇရမီႇႁဝ်းၼၼ်ႉ မိူၼ်ၸိူင်ႉၼင်ႇ ႁဝ်းဝႃႈ ၵၢၼ်တႃႇၼလႄႈသင် ၵၢၼ်သီႇလလႄႈသင် ၵၢၼ်ၽႃႇဝၼႃႇလႄႈသင်ၼႆ ပေႃးႁဝ်းဢမ်ႇႁဵတ်းၼႆ တူၺ်းလူး ၽြႃးပဵၼ်ၸဝ်ႈႁဝ်း ထႅမ်သၢင်ႈမႃး ပႃႇရမီႇသီႇ ဢသင်ႇၵေႇ ပၢႆသႅၼ်ၵမ်ႇၽႃႇၼႆႉ ထႅမ်သၢင်ႈမႃး ပႃႇရမီႇၵၼ်ႁႂ်ႈ ၵမ်းလိုၼ်းမႃးၵေႃႈ လႆႈဢွၵ်ႇၵႂႃႇၶဝ်ႈထိူၼ်ႇၼႆလႄႈ ၵျၢင်ႉၵမ်တုၵ်ႉၵရၸရိယႃႇ လၢႆပီ 6 ပီၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းသမ်ႉတေပႂ်ႉမုင်ႈမွင်း ဢၼ်ဝႃႈ ၶႂ်ႈလႆႈမၵ်ႉလႆႈၽူဝ်ႇ ဢၼ်ဝႃႈၼၼ်ႉၼႆ လီယွၼ်းႁႃႉၼႆ ယွၼ်းလီယွၼ်း ၵူၺ်းၵႃႈ မၼ်းတေၼၢၼ်းဢိတ်းဢိတ်း။ ၵွပ်ႈပိူဝ်ႈသင်လႄႈ ၵွပ်ႈပိူဝ်ႈ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈၼၼ်ႉၼႃႇ မိူၼ်ၸိူင်ႉၼင်ႇ ၽူၼ်ၵေႃႈမီးႁေ လိၼ်လီမီးငႂ်ၵေႃႈမီးႁေ ၸိူဝ်ႉၽၼ်းၵေႃႈမီးႁေ ပေႃးႁဝ်းဢမ်ႇၵႂႃႇၽုၵ်ႇၵေႃႈ မၼ်းၵေႃႈဢမ်ႇပဵၼ်တူၼ်ႈ ပဵၼ်လမ်းမႃးလႆႈ မၼ်းဢမ်ႇပဵၼ်မွၵ်ႇပဵၼ်မၢၵ်ႇမႃးလႆႈ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ် ၽဝၵူၼ်းၵေႃႈ ႁဝ်းလႆႈ သႃႇသၼႃႇၽြႃးပဵၼ်ၸဝ်ႈၵေႃႈ ႁဝ်းၺႃးၼႆႉ ၵွပ်ႈပိူဝ်ႈၼၼ် တူဝ်ႁဝ်းလူဝ်ႇလႆႈ ၶဝ်ႈႁဵတ်းၶဝ်ႈသၢင်ႈၼႆႉ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃး ဝႃႈၼႆ မၼ်းမိူၼ်ၸိူင်ႉၼင်ႇ ႁဝ်းဢဝ်ၸိူဝ်ႉၽၼ်းႁဝ်းလႄႈ မႃးၽုၵ်ႇတီႈဢၼ်လိၼ်လီမီးငႂ် မႅၼ်ႈမိူဝ်ႈၽွင်းၽူၼ်တူၵ်းမႃး ႁႂ်ႈဝႃႈၼႆၸိုင်ၼႆႉ မၼ်းတေဢွၵ်ႇတူၼ်ႈပႃႇရမီႇမႃးၼႆႉ ၵမ်းလိုၼ်းမႃး တူၼ်ႈပႃႇရမီႇဢၼ်ၼႆႉ တေဢွၵ်ႇမႃး တူၼ်ႈမၵ်ႉ တူၼ်ႈၽူဝ်ႇ တူၼ်ႈၼိပ်ႉပၢၼ်ႇၼႆႉ ၶႂ်ႈႁႂ်ႈယေႃးၵီႇႁဝ်းၶဝ် ဢွၼ်ၵၼ်ႁူမ်ၸူမ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈ ၽြႃးပဵၼ်ၸဝ်ႈ ၵျၢင်ႉၵမ်တုၵ်ႉၵသရိယႃႇ 6 ပီလုမ်းလုမ်းယဝ်ႉၼႆႉ ထိုင်ၶၢဝ်းယၢမ်းမိူဝ်ႈႁူဝ်ၶမ်ႈ ႁူႉႁၼ်ၶိုၼ်းၸၢတ်ႈၵွၼ်ႇဝၼ်းလင်တင်းမူတ်း ပုပ်ႉပေႇၼိဝႃႇတႃႇၼုသတိၺၢၼ်ႇ။ ၵမ်းၼႆႉ ထိုင်ၶၢဝ်းယၢမ်းတဵင်ႈၶိုၼ်းမႃး မိူၼ်ၸိူင်ႉၼင်ႇ တႃၽီတႃတိပ်ႉၼၼ်ႉ ၽြႃးပဵၼ်ၸဝ်ႈႁဝ်း မုင်ႈတူၺ်းႁၼ်လႆႈ ဢၼ်ဝႃႈ တိပ်ႉပၸၵ်ႉၶုၺၢၼ်ႇ ဢဝ်ၼၼ်ႉလႆႈမႃး။ ၽိူဝ်ႇထိုင်ဝႃႈ ၶၢဝ်းယၢမ်းၼႃႈမိူင်းၸမ်တေလႅင်းၼႆ ႁုပ်ႈလႆႈ ဢႃႇသဝၵ်ႉၶယၺၢၼ်ႇၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ မႃးဝူၼ်ႉၶႆႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇပတိလူမ်ႇၼႆ။ ဢၼ်ၼႆႉ ၼႂ်းဢၼ်ပဵၼ်ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ပေႃးဝႃႈ တၵႃႇပေႃႈမႄႈႁဝ်းၶဝ် ၽိတ်ႈပၢင်းမိူဝ်းပူႇၸေႃႇ ဢၼေႇၵၸႃႇၽြႃးၼႆ ဝႃႈႁိုဝ် ဢၼေႇၵႃႇၸႃႇတိသင်ႇသႃႇရံ သၼ်ႇတႃႇဝိသံ ဢၼိပိသံ ၵႁၵရံ ၵဝေႇသၼ်ႇတေႃး တုၵ်ႉၶၸႃႇတိ ပုၼပုၼံ ၵႁၵရၵ တိတ်ႉထေႃးသိ ပုၼၵေႇႁံ ၼၵႁႃသိ သပ်ႉပတေႇ ၽႃႇသုၵႃႇပၵႃႇ ၵႁၵုတံ ဝိသင်ႇၶတံ ဝိသင်ႇၶႃႇရၵတံ ၸိတ်ႉတံ တၼ်ႇႁႃႇၼံ ၶယမသၵႃႇ ၼႆ။ ဢၼ်ၼႆႉ တီႈပွင်ႇမၼ်းဝႃႈႁိုဝ်ၼႆ ႁဝ်းတေထၢမ်တူၺ်း ယေႃးၵီႇႁဝ်းၶဝ် ႁိူၼ်းဢၼ်ယေႃးၵီႇႁဝ်းၶဝ် ယူႇသဝ်းဝႆႉၼၼ်ႉၼႆႉ ၽႂ်လႂ်ႁဵတ်းပၼ်၊ လၵ်ႉသမ်ႉမႃးႁဵတ်းပၼ် တွင်းၸႂ်ႈဢမ်ႇၸႂ်ႈ။ ဢၼ်ပဵၼ်ႁူဝ်ၼႃႈလၵ်ႉသမ်ႉမႃးႁေ ႁူမ်ႈလူၺ်ႈလုၵ်ႈၼွင်ႉတပႄးမၼ်းသေ ႁဵတ်းပၼ် ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ပေႃးဝႃႈပဵၼ်ၸိူင်ႉၼၼ်ၼႆ ႁဝ်းဝႃႈ ဢူႈမႃးပုင်တႅပ်ႈမၼ်းၼႆႉ ပဵၼ်ႁိူၼ်း ၵမ်းၼႆႉႁၢမ်းၼႆႉ ၸိူဝ်းပဵၼ်လၵ်ႉသမ်ႉမႃး လုၵ်ႈၼွင်ႉတပႄးၼၼ်ႉ ႁဵတ်းပၼ် ၸင်ႇၵွႆႈပဵၼ်မႃးႁိူၼ်း။ မိူၼ်ၸိူင်ႉၼင်ႇ ဢၼ်ပဵၼ်ၶၼ်ႇထႃႇတူဝ်ၸႂ် ဢၼ်ႁဝ်းလႆႈဝႆႉၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ ပဵၼ်တၼ်ႇၼႃႇ ဢၼ်ပဵၼ်မေႃမိုဝ်းလူင်ၼႆႉ ႁဵတ်းပၼ်။ ၵွပ်ႈပိူဝ်ႈၼၼ် ၸင်ႇဝႃႈ ဢဝိၸ်ႉၸႃႇၼီႇဝရၼႃႇၼံ တၼ်ႇႁႃႇသမ်ႇယေႃးၸၼႃႇၼံ ၼႆ။ ၽြႃးပဵၼ်ၸဝ်ႈႁဝ်းဝႃႈႁိုဝ်ၼႆ တီႈၼႆႈ မိူၼ်ၸိူင်ႉၼင်ႇ ပုၵ်ႉၵူဝ်ႇၼိုင်ႈၵေႃႉၼႆႉၼႃႇ မိူၼ်ၸိူင်ႉၼင်ႇ ႁဝ်းဝႃႈ တၵႃႇပေႃႈႁဝ်းၵေႃႉၼိုင်ႈၼႆႉ ၶႂ်ႈႁူႉၶိုၼ်းၸၢတ်ႈၵွၼ်ႇဝၼ်းလင် ယၢမ်ႈပဵၼ်မႃးသင်လၢႆလၢႆၼႆႉ ၶႂ်ႈႁႂ်ႈၽြႃးပဵၼ်ၸဝ်ႈႁဝ်း သပ်းလႅင်းၼႄႁဝ်း၊ ၶႂ်ႈႁႂ်ႈၽြႃးပဵၼ်ၸဝ်ႈႁဝ်း လၢတ်ႈၼႄႁဝ်းၼႆ ၽြႃးပဵၼ်ၸဝ်ႈတႄႉ လၢတ်ႈလႆႈဢႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ပုၵ်ႉၵူဝ်ႇသတ်ႉတဝႃႇၼိုင်ႈၵေႃႉၼႆႉဝႃႈ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း တေၶႂ်ႈၶိုၼ်းဢၼ်ဝႃႈ ဢေႃႈ မိူဝ်ႈၸၢတ်ႈၼႆႉၼႆ ပေႃႈမႄႈပဵၼ်ၵေႃႉၼႆႉ၊ မိူဝ်ႈၸၢတ်ႈၼႆႉၼႆ ပေႃးၼႆၸိုင် ပေႃႈမႄႈပဵၼ်ၵေႃႉၼႆႉ ၸိုဝ်ႈလုင်းၼၼ်ႉ ၸိုဝ်ႈပႃႈၼႆႉၼႆ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း တေမႃးၶႂ်ႈၶိုၼ်း ဢၼ်ပဵၼ်ပိင်ႇၺၢတ်ႈ ႁႂ်ႈတၢင်ႇလၢတ်ႈလႆႈ ပေႃးၼႆၸိုင်ၼႆ ဢႃႇယုၽြႃးပဵၼ်ၸဝ်ႈႁဝ်းၼႆႉ မူတ်းသဵင်ႈၵႂႃႇၵေႃႈ ပေႃႈမႄႈသတ်ႉတဝႃႇၼိုင်ႈၵေႃႉၼႆႉ ပႆႇသဵင်ႈမူတ်း။ ပိုၼ်းမၼ်း ၸၢတ်ႈၵွၼ်ႇဝၼ်းလင် မၼ်းပဵၼ်မႃးၸိူင်ႉၼၼ် လၢတ်ႈၵေႃႈ ပႆႇယဝ်ႉလႆႈ၊ မၼ်းယၢဝ်းမွၵ်ႈၵႃႈၼႆႉ။ ၵွပ်ႈပိူဝ်ႈၼၼ်လႄႈ ထၢင်ႇဝႃႈ ဢေႃႈ ၵူၼ်းၵေႃႉဢၼ်ႁဵတ်းပၼ် ႁိူၼ်းၶၼ်ႇထႃႇလူင်သူၵဝ်ႁဝ်းႁႃးၼႆႉၼႆႉ မၼ်းပဵၼ်တၼ်ႇႁႃႇ ဢၼ်ပဵၼ်မေႃမိုဝ်းၼၼ်ႉယဝ်ႉၼႆ။ တၼ်ႇႁႃႇလၢႆလၢႆၵူၺ်းႁႃးၼႆႉ မိူၼ်ၸိူင်ႉၼင်ႇ တိတ်ႉထိၶဝ်ၸိူဝ်းၼႆႉၵေႃႈပႃး ပေႃးယဝ်ႉၵေႃႈ တႃႇတေႁဵတ်းပၼ်ႁိူၼ်းၶၼ်ႇထႃႇလူင်လႆႈၼႆႉၵေႃႈ မိူၼ်ၸိူင်ႉၼင်ႇ တၼ်ႇႁႃႇၼႆႉၵေႃႈ လႆႈၵႂႃႇယွၼ်းတၢင်းၸွႆႈထႅမ် ဢၼ်ပဵၼ်ဢဝိၵ်ႉၸႃႇၶဝ် ၸိူဝ်းၼႆႉ လႆႈႁဵတ်းမႃး။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း တၼ်ႇႁႃႇမေႃမိုဝ်းပိသုၵႃႇ ဢဝ်တင်းမေႃပိင်ႇၺႃႇလၢႆဢၼ် ႁဵတ်းပၼ်ႁိူၼ်းၶၼ်ႇထႃႇယုၵ်ႉၼၢမ်ႇ တိတ်ႉထိလႆႈၶၢမ်ႇတၢင်း တၼ်ႇႁႃႇၸႂ်ႉသေ တႃႇတေၸႂ်ႉလႆႈ တၼ်ႇႁႃႇတိတ်ႉထိမႃႇၼ ဢၼ်ပဵၼ် ဢဝိၵ်ႉၸႃႇၼႆႉ ၼမ်းၼႃႈ ဢွၼ်ႁူဝ်ဝႆႉယဝ်ႉ။ ၼႆႉ ဢၼ်ႁဝ်းလႆႈမႃး ၶၼ်ႇထႃႇယုၵ်ႉၼၢမ်ႇ တူဝ်ၸႂ်လူင်ၼႆႉဝႃႈ ပေႃးဝႃႈဢဝ်ပုၵ်ႉၵူဝ်ႇသတ်ႉတဝႃႇ ဝႃႈလုင်းၼၼ်ႉပႃႈၼႆႉ ၵိူတ်ႇမႃးၵေႃႉၼႆႉ ၸိုဝ်ႈလုင်းဝႃႈၼႆ မိူဝ်ႈၸၢတ်ႈၼၼ်ႉ ပဵၼ်ပေႃႈၶဝ် ပဵၼ်လုင်းၼၼ်ႉပႃႈၼႆႉ ၼႆလႄႈ ၽြႃးပဵၼ်ၸဝ်ႈ ဢမ်ႇတၼ်းလႆႈႁေႃးတြႃးသေဢိတ်းဝႃႈၼႆ။ လၢတ်ႈၼႄတႃႇၵေႃႉၼိုင်ႈၵူၺ်းၵေႃႈ ဢမ်ႇယဝ်ႉလႆႈဝႃႈ။ ဢႃႇယုၽြႃးပဵၼ်ၸဝ်ႈႁဝ်း တေမူတ်း တေၶဝ်ႈၼိပ်ႉပၢၼ်ႇၵႂႃႇၵူၺ်း တြႃးဢမ်ႇတၼ်းလႆႈႁေႃး။ ၵူၺ်းၵႃႈၼႆ ၽြႃးပဵၼ်ၸဝ်ႈႁဝ်း တၢင်ႇဢဝ်ထမ်ႇမသေလႄႈ ႁေႃးပၼ်သူၵဝ်ႁဝ်းႁႃးၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဵတ်းပၼ်ႁိူၼ်းၶၼ်ႇထႃႇလူင်ၼႆႉၼႆ ပဵၼ်တၼ်ႇႁႃႇ။ ပေႃးဢဝ်ၼႂ်းပတိၸ်ႉၸသမုပ်ႉပၢတ်ႈတႄႉၼႆ ၼႆႉၼႃႇ ၼႆႉ ဢဝိၸ်ႉၸႃႇသင်ႇၶႃႇရၼႆႉ ၼႄဝႆႉ ဢၼ်ၼႆႉ မၼ်းပွင်ႇဝႃႈၼႆ ၸၢတ်ႈၵွၼ်ႇဝၼ်းလင် သူၵဝ်ႁဝ်းႁႃးၼႆႉၼႆ ၵွပ်ႈပိူဝ်ႈဝႃႈ ဢမ်ႇႁူႉႁၼ် သဵတ်ႈၸႃႇသီႇပႃး တြႃးသိုဝ်ႈၸႂ်ႈ ႁဵတ်းလႄႈ ၵမ်းၼႆႉ သင်ႇၶႃႇရၼႆႉ ၶိုင်ပွင်ၼႆ။ ၵွပ်ႈပိူဝ်ႈဢမ်ႇႁူႉသဵတ်ႈၸႃႇ ႁဵတ်းလႄႈ ၸင်ႇၶိုင်ပွင် ႁဵတ်းလႄႈ ၸင်ႇၵွႆႈလႆႈမႃး ဢၼ်ပဵၼ် ဝိၺၢၼ်ႇ ၼၢမ်းရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၼႆႉ ၼႆႉပဵၼ်ၶေႃႈ မီးၼႂ်းလိၵ်ႈ။ ပေႃးဢဝ်သၽေႃးတီႈပွင်ႇၵႂၢမ်းတႆးႁဝ်းတႄႉ ဢဝိၸ်ႉၸႃႇၼႆႉ မၼ်းဢမ်ႇႁူႉသဵတ်ႈၸႃႇသီႇပႃး။ ဢမ်ႇႁူႉသင်ၵေႃႈ ဢမ်ႇႁူႉသဵတ်ႈၸႃႇသီႇပႃး။ ဝႃႈၸွမ်းၸဝ်ႈႁဝ်း တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ။ ဢဝိၸ်ႉၸႃႇၼႆႉ သဵတ်ႈၸႃႇသီႇပႃးၵေႃႈ ဢမ်ႇႁူႉ။ ၵမ်းၼႆႉႁမ်ႉ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်ပဵၼ်ပူၼ်ႉမႃးၵေႃႈ ဢမ်ႇႁူႉ။ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်တေပဵၼ်ထႅင်ႈမိူဝ်းၼႃႈၵေႃႈ ဢမ်ႇႁူႉ။ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်တေပဵၼ်မိူဝ်ႈပူၼ်ႉ ဢၼ်ပဵၼ်မႃးမိူဝ်ႈပူၼ်ႉမႃးလႄႈ ဢၼ်တေပဵၼ်မိူဝ်းၼႃႈၵေႃႈ ဢမ်ႇႁူႉ။ ပေႃးယဝ်ႉ မိူၼ်ၸိူင်ႉၼင်ႇ လွင်ႈပတိၸ်ႉၸသမုပ်ႉပၢတ်ႈ ၵွပ်ႈပိူဝ်ႈဢဝိၸ်ႉၸႃႇလႄႈ ပဵၼ်သင်ႇၶႃႇရ၊ ၵွပ်ႈပိူဝ်ႈသင်ႇၶႃႇရ ၸင်ႇပဵၼ်ဝိၺၢၼ်ႇ၊ ၵွပ်ႈပိူဝ်ႈဝိၺၢၼ်ႇ ၸင်ႇပဵၼ်ၼၢမ်းရုပ်ႈၼႆႉ ပဵၼ်ပတိၸ်ႉၸသမုပ်ႉပၢတ်ႈၼႆႉၵေႃႈ ဢမ်ႇႁူႉဢႃႈ။ ၵွပ်ႈပိူဝ်ႈၼၼ် ဢဝိၸ်ႉၸႃႇၼႆႉ မၼ်းႁူမ်ႇဝႆႉ ပႅတ်ႇထႃႇၼ။ လၢႆထႃႇၼၵေႃႈ သဵတ်ႈၸႃႇသီႇပိူင်ၼၼ်ႉ သီႇထႃႇၼႁေ ပုပ်ႉပၼ်ႇတ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်ယၢမ်ႈပဵၼ်မိူဝ်ႈပူၼ်ႉမႃး၊ ဢပရၼ်ႇတ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်တေပဵၼ်ထႅင်ႈမိူဝ်းၼႃႈ။ ပေႃးယဝ်ႉၵေႃႈ ပုပ်ႉပၼ်ႇတ ပရၼ်ႇတ ၶၼ်ႇထႃႇ ဢႃႇယတၼထၢတ်ႈ ဢၼ်ပဵၼ်မိူဝ်ႈပူၼ်ႉမႃးလႄႈ ဢၼ်တေပဵၼ်မိူဝ်းၼႃႈ။ ၵမ်းၼႆႉသမ်ႉ ပတိၸ်ႉၸသမုပ်ႉပၢတ်ႈၼႆႉ ဢၼ်ၼႆႉ ဢၼ်ဢမ်ႇႁူႉၼႆႉၼႆႉ ႁွင်ႉဝႃႈ ဢဝိၸ်ႉၸႃႇ၊ ႁွင်ႉဝႃႈၵေႃႈ ဢဝိၸ်ႉၸႃႇ။ ၵွပ်ႈပိူဝ်ႈ ဢဝိၸ်ႉၸႃႇၼႆႉလႄႈၼႆႉ ၸင်ႇၵွႆႈၶိုင်ပွင် သင်ႇၶႃႇရ၊ ၶိုင်ပွင်သင်ၵေႃႈ ၶိုင်ပွင်သင်ႇၶႃႇရၼႆႉ။ မိူၼ်ၸိူင်ႉၼင်ႇ ပေႃးဝႃႈ ႁဝ်းဢမ်ႇႁူႉသဵတ်ႈၸႃႇသီႇပႃးၼႆ သင်ႇၶႃႇရဢၼ်ဝႃႈၼႆႉ ဢၵုသူဝ်ႇၵေႃႈ တေၶိုင်ပွင်၊ ၵုသူဝ်ႇၵေႃႈ တေၶိုင်ပွင်၊ သမထၵုသူဝ်ႇၵေႃႈ တေၶိုင်ပွင်။ ၵမ်းၼႆႉႁမ်ႉ မိူၼ်ၸိူင်ႉၼင်ႇ သမထၵုသူဝ်ႇ ဢၼ်ပဵၼ် ရူႇပဝၸရၵုသူဝ်ႇ ဢရူႇပဝၸရၵုသူဝ်ႇၼႆႉ ဢၼ်ပဵၼ် တေဢဝ်ဢဝိၸ်ႉၸႃႇ ဢွၼ်ႁူဝ်ၼမ်းၼႃႈႁေၵေႃႈ တေၶိုင်ပွင်ၼႆ။ ၵွပ်ႈပိူဝ်ႈၼၼ်ၼႆ တၢင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼႆႉၼႆ ယေႃးၵီႇႁဝ်းၶဝ် ဢွၼ်တၢင်းသုတ်းတႄႉၼႆ မၼ်းပဵၼ်ဢၼ်ၼႆႉၼႆၼႃႇ။ မိူၼ်ၸိူင်ႉၼင်ႇ ႁဝ်းဝႃႈ ပိၵ်ႈလူင်ဢၼ်ၼိုင်ႈႁေၵေႃႈ ႁဝ်းမႃးၶွပ်ႇဝႆႉမူၼ်းမူၼ်း ဢၼ်ၼိုင်ႈႁေ ပေႃးယဝ်ႉ ၼႂ်းၵႄႈၵၢင်ၼႆႉ ပေႃးၼႆၸိုင် မႃးသႂ်ႇထႅင်ႈ တူင်ႇမူၼ်းဢၼ်ၼိုင်ႈႁေၼႆ တၢင်ႇဝႃႈပဵၼ်သုၼ်သွင်ဢၼ်၊ သုၼ်ဢၼ်ၼႆႉဢၼ်ၼိုင်ႈႁေ ၵမ်းၼႆႉ သုၼ်ဢၼ်ၼႆႉဢၼ်ၼိုင်ႈႁေ ပေႃးယဝ်ႉ ႁဝ်းလုၵ်ႉဢဝ်တၢင်းၼိူဝ်ၼႆႉ ၸၼ်လူင်းမႃး၊ ပေႃးယဝ်ႉ လုၵ်ႉဢဝ်တၢင်းၶၢင်ႈၼႆႉၵေႃႈ ၸၼ်ၵႂႃႇၽၢႆႇပုၼ်ႉၼႆ တေပဵၼ် တေမီးလၢႆလွၵ်းၵေႃႈ သီႇလွၵ်း။ ဝႃႈၸွမ်းၸဝ်ႈႁဝ်း သုၼ်သွင်ဢၼ်ႁၼ် ၶႆႇၶႂႃပေပၼ် တွင်းၵၼ်ပတိၸ်ႉၸသမုပ်ႉပၢတ်ႈ၊ သုၼ်သွင်ဢၼ်ႁၼ် ၶႆႇၶႂႃပေပၼ် တွင်းၵၼ်ပတိၸ်ႉၸသမုပ်ႉပၢတ်ႈ။ မီးသုၼ်လၢႆဢၼ်ၵေႃႈ ႁမ်ႉ ၶႆႇၶႂႃပေပၼ်ႁေ တွင်းၸႂ်ႈဢမ်ႇၸႂ်ႈ။ ပေႃးၼႆၸိုင် လႆႈမႃးလၢႆလွၵ်း၊ လွၵ်းၼိုင်ႈ လွၵ်းသွင် လွၵ်းသၢမ် လွၵ်းသီႇၼႆ။ မိူဝ်ႈၼႆႉ ၸဝ်ႈတေသပ်းလႅင်းၼႄ လွၵ်းၼိုင်ႈၼႆႉ ပွတ်းဢွၼ်ႇတွၼ်ႈၼိုင်ႈႁေၼႆ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈသင်လႄႈ လႆႈသပ်းလႅင်းဢၼ်ၼႆႉၼႆ ပေႃးဝႃႈႁဝ်းဢမ်ႇႁူႉပတိၸ်ႉၸသမုပ်ႉပၢတ်ႈ ဢမ်ႇပွင်ႇၸႂ်ပတိၸ်ႉၸသမုပ်ႉပၢတ်ႈၼႆ ပိူၼ်ႈဝႃႈ ထႃႇဝရၽြႃးၽၢၼ်ႇမႃးၵေႃႈ ႁဝ်းတေၵႂႃႇယုမ်ႇဢႃႈ။ တွင်းၸႂ်ႈဢမ်ႇၸႂ်ႈ။ ပိူၼ်ႈဝႃႈ သၢင်လူင်ၽၢၼ်ႇမႃးၵေႃႈ ႁဝ်းတေၵႂႃႇယုမ်ႇဢႃႈ။ တွင်းၸႂ်ႈဢမ်ႇၸႂ်ႈၼေႃႈ။ ၵမ်းၼႆႉ ပိူၼ်ႈဝႃႈ ပေႃႈမႄႈႁဝ်းၵိူတ်ႇမႃး ၼႆၵေႃႈ ႁဝ်းတေယွမ်းႁပ်ႉဢႃႈ။ ၵူၺ်းၵႃႈ ဢမ်ႇၸႂ်ႈႁႃႉၼႆ ၸႂ်ႈယူႇ။ ပေႃႈမႄႈႁဝ်းၵိူတ်ႇမႃးတႄႉ မၼ်းၵေႃႈၸွႆႈထႅမ်တႄႉဝႃႈ ပေႃးဢမ်ႇမီးပေႃႈမႄႈ ႁဝ်းၵေႃႈဢမ်ႇပဵၼ်ၵူၼ်း။ ၵူၺ်းၵႃႈ သင်ဝႃႈမီးသေၵေႃႉၵေႃႉၼႆ မႃးထၢမ်ထႅင်ႈ ပေႃႈမႄႈသူၼႃႇ လုၵ်ႉၵႃႈလႂ်မႃးၼႆ ႁဝ်းတေတွပ်ႇဝႃႈႁိုဝ် ပေႃႈထဝ်ႈမႄႈထဝ်ႈႁဝ်းၶႃႈဢေႃႈ လွင်ႈၸႂ်ႈဢမ်ႇၸႂ်ႈ။ ပေႃႈထဝ်ႈမႄႈထဝ်ႈသူၼႃႇ လုၵ်ႉၵႃႈလႂ်မႃးၼႆ လုၵ်ႉတီႈပူႇႁဝ်းမွၼ်ႇႁဝ်းမႃးၶႃႈ တေဝႃႈၼႆ။ ပူႇႁဝ်းမွၼ်ႇႁဝ်းၼႃႇ လုၵ်ႉၵႃႈလႂ်မႃးၼႆ ၸွင်ႇတေမီးၵူၼ်းတွပ်ႇ။ ပေႃးဢမ်ႇမီးၵူၼ်းတွပ်ႇၼႆ ၼႂ်းၸႂ်ႁဝ်းၼႆႉ တႄႉႁိုဝ်ၼေႃႈ ဢမ်ႇတႄႉႁိုဝ်ၼေႃႈ ၸွင်ႇတေပဵၼ်မႃး။ ပေႃးပဵၼ်မႃးၼႆ ဢၼ်ဝႃႈတႄႉႁိုဝ်ၼေႃႈ ဢမ်ႇတႄႉႁိုဝ်ၼေႃႈ ဝႃႈၼၼ် မၼ်းပဵၼ်ဝိသိၵိတ်ႉသႃႇၼႃႇ ပဵၼ်သင်ၵေႃႈ။ ၵွပ်ႈပိူဝ်ႈၼၼ် ဝိသိၵိတ်ႉသႃႇမၼ်း ၸိုၼ်ႈၸၢင်ႇမူတ်းသႂ် ပေႃးႁဝ်းဢဝ်တၢင်းႁၼ်ဢၼ်ၼႆႉၼႃႇ ၵွပ်ႈပိူဝ်ႈသင် ၶေႃႈတွပ်ႇမၼ်း ဢမ်ႇလႆႈတဵမ်တဵမ်ထူၼ်ႈထူၼ်ႈ။ ပေႃးဝႃႈၼႂ်းပႃႇလိဝႃႈတႄႉ ဝိသမႁေတုတိတ်ႉထိ ဝႃႈၼႆ။ ပေႃးဝႃႈႁႃငဝ်ႈပိုၼ်ႉမၼ်း လႆႈၶေႃႈတွပ်ႇမၼ်း ၸႅင်ႈၸႅင်ႈလႅင်းလႅင်း ၶေႃႈတွပ်ႇမၼ်း တႄႉတႄႉတေႃးတေႃး ၶေႃႈတွပ်ႇမၼ်း ဢမ်ႇႁႃလႆႈ ပေႃးၼႆၸိုင် ၼႆပဵၼ်ဝိသမႁေတုတိတ်ႉထိဝႃႈ။ တိတ်ႉထိသင်ၵေႃႈ တိတ်ႉထိ။ ၵမ်းၼႆႉ သမ်ႉပေႃးႁဝ်းဢဝ်ဝႃႈ ၽူႈမီးဢူႈမီးၽုင်းၶဝ် သၢင်ႈၶဝ် ထႃႇဝရၽြႃးၶဝ် ၽၢၼ်ႇသွင်းလူင်းမႃး ၼႆ ပေႃးႁဝ်းဢဝ်ၵႂႃႇယုမ်ႇမၼ်းၼႆ သမ်ႉပဵၼ် ဢိတ်ႉသရၼိမ်ႇမႃႇၼတိတ်ႉထိဝႃႈ။ တိတ်ႉထိသင်ၵေႃႈ ဢိတ်ႉသရၼိမ်ႇမႃႇၼတိတ်ႉထိဝႃႈ။ ၵမ်းၼႆႉ မိူဝ်ႈၸိူင်ႉၼင်ႇ ၸဝ်ႈႁဝ်းဝႃႈ မိူဝ်ႈၵႆႈ ဢေႃႈ ပေႃႈမႄႈႁဝ်းၵိူတ်ႇမႃး ပေႃႈမႄႈႁဝ်းလုၵ်ႉတီႈ ပေႃႈထဝ်ႈမႄႈထဝ်ႈႁဝ်းၵိူတ်ႇမႃး ပူႇႁဝ်းၼၢႆးႁဝ်းၵိူတ်ႇမႃးၼႆ ၵမ်းၼႆႉ ထၢမ်ၵႂႃႇၼႆ ဢၼ်တွပ်ႇလႆႈၼၼ်ႉ ၵွပ်ႈပိူဝ်ႈဢမ်ႇတွပ်ႇလႆႈၼႆ ၸႂ်ႁဝ်းၼႆႉ တႄႉႁိုဝ်ၼေႃႈ ဢမ်ႇတႄႉႁိုဝ်ၼေႃႈၼႆ ၵွပ်ႈပိူဝ်ႈၶဝ်ႈမႃးၸိူင်ႉၼႆၼႃႇ သမ်ႉပဵၼ်ဝိသိၵိတ်ႉသႃႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ် ဢိတ်ႉသရၼိမ်ႇမႃႇၼတိတ်ႉထိႁေ ဝိသမႁေတုတိတ်ႉထိႁေ ပေႃးယဝ်ႉ ဝိသိၵိတ်ႉသႃႇ တေၸိုၼ်ႈၸၢင်ႇမူတ်းသႂ်ၼႆၼႆ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ၸင်ႇႁႃႁၼ် ထမ်းပတိၸ်ႉၸသမုပ်ႉပၢတ်ႈၼႆႉႁေၼႆ ၸင်ႇၵွႆႈမႃးသပ်းလႅင်းၼႄႁဝ်း။ ပေႃးၼႆၸိုင် ၸဝ်ႈႁဝ်းတေၼႄပၼ် ဢုပမႃႇမၼ်းႁေ ယေႃးၵီႇႁဝ်းၶဝ် ၵေႃႈထွမ်ႇတူၺ်းၵႂႃႇ။ မိူဝ်ႈၼႆႉတႄႉၵေႃႈ ပိူဝ်ႈၶၢဝ်းယၢမ်းမၼ်းၵေႃႈ တေသဵင်ႈယဝ်ႉၼႆ ႁဝ်းတေဢမ်ႇပေႃးသပ်းလႅင်းၼမ်ႁေၵေႃႈ ပေႃးၶၢဝ်းယၢမ်းမၼ်းသဵင်ႈၵေႃႈ ႁဝ်းၵေႃႈတေၵိုတ်းလိုဝ်ႈတြႃးႁဝ်းၼႆ ၸဝ်ႈႁဝ်းတေလၢတ်ႈၼႄ မိူၼ်ၸိူင်ႉၼင်ႇၼႆ မိူဝ်ႈလဵဝ်ဢၼ်ႁဝ်းယူႇၼႆႉၼႆ ပဵၼ်ဝဵင်းသင်ၵေႃႈ ဝဵင်းၵဵင်းတွင်းၼေႃႈ ဝဵင်းၵဵင်းတွင်း။ ၵမ်းၼႆႉ ၼႂ်းဝဵင်းၵဵင်းတွင်းၼႆႉ ႁဝ်းဝႃႈ ဢုပမႃႇမၼ်းၵူၺ်းၼႃႇ ၼႆႉဢမ်ႇၸႂ်ႈတႄႉၼႃႇ မၼ်းပဵၼ်ဢုပမႃႇမၼ်း ဢၼ်တႅၵ်ႈမၼ်းၵူၺ်း။ ၼႂ်းဝဵင်းၵဵင်းတွင်းၼႆႉ ႁဝ်းဝႃႈ တၢင်းၶဝ်ႈဝဵင်းမၼ်းၼၼ်ႉ ၼႆႉ မီးႁိူၼ်းလင်ၼိုင်ႈ ၼႆႉ ၼႂ်းဝဵင်းၵဵင်းတွင်းၼႆႉ ႁိူၼ်းလင်မၢႆၼိုင်ႈၼႆႉ ၸွင်ႇမီး ဢမ်ႇမီး။ မီးၼေႃႈ။ ႁဝ်းဝႃႈ ႁိူၼ်းလင်မၢႆၼိုင်ႈ တၢင်းႁူဝ်ဝဵင်း တၢင်းၶဝ်ႈမႃးၼၼ်ႉၼႆႉ ၵေႃႈၼႆႉၼႃႇ ပေႃးဝႃႈမီးႁိူၼ်းမၼ်းၼႆၸိုင်ၼႆႉ ၵူၼ်းယူႇမၼ်းၸွင်ႇမီး ဢမ်ႇမီး။ ၵူၼ်းယူႇမၼ်းၼႆႉ ႁဝ်းဝႃႈ ဢွၼ်တၢင်းသုတ်းတႄႉပဵၼ် ဢၼ်ပဵၼ်ၽူဝ်မၢဝ်ႇမေးသၢဝ် တေၼႃႈႁေႃတေႃႇႁိူၼ်းၼႆႉၵေႃႈ ၶႂ်ႈၵႂႃႇယူႇႁိူၼ်းၶေႃလႄႈ ယွၼ်းပေႃႈမႄႈၵေႃႈ ၵႂႃႇယူႇဝႆႉတီႈႁိူၼ်းၼၼ်ႉၼေႃႈ။ ဝဵင်းၵဵင်းတွင်းဢေႃႈ ႁၢမ်ႈႁိူၼ်းလင်မၢႆၼိုင်ႈဢေႃႈ ပေႃးယဝ်ႉၵေႃႈ ႁၢမ်ႈပဵၼ်ၽူဝ်မၢဝ်ႇမေးသၢဝ် ပေႃႈမႄႈသွင်ၸဝ်ႈဢေႃႈ ယူႇဝႆႉ။ ၵေႃႈၼႆ မဵဝ်းသၽႃႇဝ ၽဵင်ႇတိုၼ်းပဵၼ် ၼႂ်းလေႃးၵ ၽဵင်ႇတိုၼ်းပဵၼ်ၵူၼ်းႁဝ်းမႃးၼႆႉ ပေႃးတေၼႃႈႁေႃတေႃႇႁိူၼ်းမႃးၵေႃႈ ႁူႉပီသွင်ပီၵေႃႈ မၼ်းၵေႃႈတေမီးလုၵ်ႈမီးလၢင်းမႃး။ ၵွပ်ႈပိူဝ်ႈၼၼ်လႄႈၼႆႉ ဢွၼ်တၢင်းသုတ်းၼႆႉၼႆႉ မိူဝ်ႈလႆႈပီပီပၢႆၼၼ်ႉၼႆႉ ၸင်ႇဝႃႈမီးမႃး လုၵ်ႈၸၢႆး ႁဝ်းဝႃႈ ဢွၼ်တၢင်းသုတ်းတႄႉ မီးပေႃႈႁေ ၵမ်းၼႆႉ မႄႈႁေ ၽူဝ်မၢဝ်ႇမေးသၢဝ် တွင်းၸႂ်ၸႂ်ၼေႃႈ ၽူဝ်မၢဝ်ႇမေးသၢဝ်သွင်ၵေႃႉ ယူႇႁိူၼ်းမၢႆၼိုင်ႈၼႃႇ ယူႇႁိူၼ်းလင်မၢႆၼိုင်ႈၼႃႇ။ ၵမ်းၼႆႉ ပေႃးႁဵတ်းၼႆယဝ်ႉ ပေႃးၼႆၸိုင် ယူႇဢမ်ႇႁိုင် ဢမ်ႇၼၼ်မႃး ပီပီပၢႆၼႆႉ ပဵၼ်သူၵေႃႉသွင်ၵေႃႉ ၽူဝ်မေးႁူမ်ႈၵၼ်ၼႆႉ မီးမႃးလုၵ်ႈၸၢႆး။ လုၵ်ႈၸၢႆးၼႆႉ ႁႂ်ႈမီးလုၵ်ႈၽႃၽႄဝႃႈၼႆ ယေႃးၵီႇၶဝ်ဝႃႈၼေႃႈ။ လုၵ်ႈၸၢႆးၼႆႉ လုၵ်ႈၸၢႆးၽႃၽႄသွင်ၵေႃႉ ၼႂ်းၵေႃႉၼႆႉ ၼႂ်းထႅင်ႈၵေႃႉၼႆႉ မီးလုၵ်ႈၸၢႆးသွင်ၵေႃႉ။ လုၵ်ႈၸၢႆးလၢႆၵေႃႉၵေႃႈ လုၵ်ႈၸၢႆးသွင်ၵေႃႉ။ ၵမ်းၼႆႉႁႃႉၼႆႉ ယူႇႁိုင်မၼ်းၼၢၼ်းမႃး လႆႈထႅင်ႈမွၵ်ႈ 2 ပီၼႆႉၼႆႉ ၵမ်းၼႆႉႁႃႉဝႃႈ ၼႆႉႁႃႉ မီးလုၵ်ႈၸၢႆးၵူၺ်းၼႆႉ လူဝ်ႇလႆႈမီးလုၵ်ႈယိင်းၵွၼ်ႇၼႆႉ ၼႆႉတႃႇၸႂ်ႉ ပေႃးတိၼ်တၢင်မိုဝ်းႁႃႉ မႄႈသူၼႆႉ ႁဵတ်းၼႆၵေႃႈ ၸွမ်းၼင်ႇၶႃၶႂ်ႈလႆႈၼၼ်ႉၵေႃႈဝႃႈ ႁႂ်ႈမီးမႃးလုၵ်ႈယိင်းၵွၼ်ႇၵေႃႉၼႃႇ။ ပေႃးၼႆၼႆႉ ႁဝ်းမႃးတူၺ်းၼႂ်းႁိူၼ်းလင်ၼၼ်ႉၼႆႉ ပေႃႈမၼ်းႁေ မႄႈမၼ်းႁေ ၵမ်းၼႆႉ လုၵ်ႈၸၢႆးၽႃၽႄသွင်ၵေႃႉႁေၼႆႉ ပေႃႈမၼ်းႁေ လုၵ်ႈၸၢႆးၽႃၽႄသွင်ၵေႃႉၼႆႉ ၵူၼ်းၸၢႆးမီးလၢႆၵေႃႉ။ ၵမ်းၼႆႉ မႄႈမၼ်းႁေ ပေႃးယဝ်ႉ ႁၢမ်ႈလုၵ်ႈယိင်းဢွၼ်ႇၶဝ်ႁေၼႆႉ ၵူၼ်းယိင်းမီးလၢႆၵေႃႉ။ မီးသွင်ၵေႃႉၼႆႉ။ ပေႃးဝႃႈၶဝ်ပေႃႈမႄႈလုၵ်ႈမီးၸိူင်ႉၼၼ်ယဝ်ႉၼႆႉ တႃႇတေလဵင်ႉတွင်ႉၶဝ်ၵႂႃႇၵူႈဝၼ်း ၸွင်ႇမီးၵၢၼ် မီးၵၢၼ် မီးၵၢၼ် ၵမ်းၼႆႉ ၵၢၼ်ၶဝ်ၼႆႉ သမ်ႉႁဵတ်းႁႃႉၼႆ ၵၢၼ်မေႃၸဵၼ်ႈမေႃၶႅၵ်ႇ မိူၼ်ၸိူင်ႉၼင်ႇ ပိူၼ်ႈၶႂ်ႈလႆႈႁၢင်ႈမႃၵေႃႈ ၶဝ်တေၶႅၵ်ႇႁေႁဵတ်းပၼ်၊ ပိူၼ်ႈၶႂ်ႈလႆႈႁၢင်ႈၽီၵေႃႈ ၶဝ်တေၶႅၵ်ႇႁေႁဵတ်းပၼ်၊ ပိူၼ်ႈၶႂ်ႈလႆႈႁၢင်ႈသၢင်ၵေႃႈ ၶဝ်တေၶႅၵ်ႇႁေႁဵတ်းပၼ်။ ပိူၼ်ႈၶႂ်ႈလႆႈႁၢင်ႈမႃႉဢွၼ်ႇၵေႃႈ ၶဝ်လႆႈၶႅၵ်ႇႁႂ်ႈႁဵတ်းပၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈၶႅၵ်ႇမႃႉၶုၼ်သၢမ်လေႃးၼႆႉ ၸဝ်ႈထၢင်ႇတႄႉၼေႃႈ။ ႁဝ်းၶႂ်ႈလႆႈႁၢင်ႈၵေႃႈ လႆႈၶႅၵ်ႇပၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ တၢင်ႇဝႃႈ ၼႆႉပဵၼ်ဢုပမႃႇ ဢၼ်တႅၵ်ႇမၼ်း တွင်းၸႂ်ႈဢမ်ႇၸႂ်ႈၼေႃႈ။ ၵမ်းၼႆႉ ႁဝ်းဢဝ်ၸဝ်ႈတဵၼ်းၼႄ ပတိၸ်ႉၸသမုပ်ႉပၢတ်ႈၼႆႉႁေ ပၼ်ၵၼ်ဝႃႈၸွမ်းၸဝ်ႈ။ ပတိၸ်ႉၸသမုပ်ႉပၢတ်ႈၼႆႉ မိူၼ်ၼင်ႇ ဝဵင်းၵဵင်းတွင်းၼၼ်ႉယဝ်ႉ။ ပတိၸ်ႉၸသမုပ်ႉပၢတ်ႈ လွၵ်းၼိုင်ႈၼႆႉ မိူၼ်ၼင်ႇ ႁိူၼ်းလင်မၢႆၼိုင်ႈယဝ်ႉ။ ဢဝိၸ်ႉၸႃႇ သင်ႇၶႃႇရ ဢၼ်ဝႃႈလႄႈ ဢင်ႇၵႃႇသွင်ပိူင်ၼႆႉ မိူၼ်ၼင်ႇ ပေႃႈမႄႈသွင်ၸဝ်ႈယဝ်ႉ။ ဢဝိၸ်ႉၸႃႇ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ဢၼ်ဝႃႈလႄႈ ဢၼ်ၽႄ ဢၵျွင်းမိူဝ်ႈပူၼ်ႉမႃး ႁႃႈပိူင်ၼႆႉ မိူၼ်ၼင်ႇ ၶဝ်ပေႃႈမႄႈလုၵ်ႈ ႁႃႈၵေႃႉယဝ်ႉ။ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ဢၼ်ဝႃႈလႄႈ ၵိလေႇသဝူတ်ႈ သၢမ်ပိူင်ၼႆႉ မိူၼ်ၼင်ႇ ၽူႈၸၢႆးသၢမ်ၵေႃႉယဝ်ႉ။ သင်ႇၶႃႇရ ၵမ်ႇမၽဝ ဢၼ်ဝႃႈလႄႈ ၵမ်ႇမဝူတ်ႈ သွင်ပိူင်ၼႆႉ မိူၼ်ၼင်ႇ ၽူႈယိင်းသွင်ၵေႃႉယဝ်ႉ။ သမုတယသၸ်ႉၸႃႇၼႆႉ မိူၼ်ၼင်ႇ ၵၢၼ်မေႃၸဵၼ်ႈ မေႃၶႅၵ်ႇၼၼ်ႉယဝ်ႉ။ ဢၼ်ၼႆႉ တင်းဢုပမႃႇမၼ်းႁေ ၵမ်းၼႆႉ ႁဝ်းတေတၢင်ႇပၼ်ၸိုဝ်ႈၶဝ်ၼႆႉ ၶဝ်ပေႃႈမႄႈလုၵ်ႈႁႃႈၵေႃႉၼႆႉ ၸိုဝ်ႈပေႃႈၼၼ်ႉ ႁွင်ႉဝႃႈ လုင်းဢဝိၸ်ႉၸႃႇ။ လုင်းႁင်ၵေႃႈ ၸိုဝ်ႈမႄႈၶဝ်ၼၼ်ႉ ႁွင်ႉဝႃႈ ပႃႈသင်ႇၶႃႇရ။ ႁွင်ႉဝႃႈ ပႃႈႁင်ၵေႃႈ ၸိုဝ်ႈလုၵ်ႈၸၢႆးလူင်ၶဝ်ၼၼ်ႉ ႁွင်ႉဝႃႈ ၸၢႆးတၼ်ႇႁႃႇ။ ၸၢႆးႁင်ၵေႃႈ ၸိုဝ်ႈလုၵ်ႈၸၢႆးဢွၼ်ႇၶဝ်ၼၼ်ႉ ႁွင်ႉဝႃႈ ၸၢႆးဢုပႃႇတၢၼ်ႇ။ ၸၢႆးႁင်ၵေႃႈ ၸိုဝ်ႈလုၵ်ႈယိင်းဢွၼ်ႇၶဝ်ၼၼ်ႉ ႁွင်ႉဝႃႈ ၼၢင်းၵၢမ်ႇ။ ႁွင်ႉဝႃႈႁင်ၵေႃႈ တႄႉၼၢင်းၵၢမ်ႇဝႆႉၼႃႇ ၼၢင်းၵၢမ်ႇ ၼၢင်းၵၢမ်ႇၼႆၼႃႇ ၼၢင်းၵၢမ်ႇၼႆၼေႃႈ။ ဝၼ်းၼႆႉၸိုင်ၼႆ ႁဝ်းလၢမ်းတူၺ်း မိူၼ်ၸိူင်ႉၼင်ႇ ႁဝ်းဝႃႈ ႁၢင်ႈမႃႉဢွၼ်ႇဢၼ်ၼိုင်ႈ မႃးတင်ႈဝႆႉၵၼ်ၼႆ ႁဝ်းပႆႁၢင်ႈလီၼႆၼႆ သူၵႂႃႇလႆႈမႃးၵေႃႈလႄႈ ၼၼ်ႉၼႃႇ ၼႂ်းဝဵင်းၵဵင်းတွင်းၼၼ်ႉ ႁိူၼ်းလင်မၢႆၼိုင်ႈၼၼ်ႉ မီးၶဝ်ပေႃႈမႄႈလုၵ်ႈႁႃႈၵေႃႉ ႁိူၼ်းလုင်းဢဝိၸ်ႉၸႃႇၶဝ် ပႃႈသင်ႇၶႃႇရၼၼ်ႉ ဢၼ်မီးလုၵ်ႈၸၢႆး ၸၢႆးတၼ်ႇႁႃႇ ၸၢႆးဢုပႃႇတၢၼ်ႇ ၼၢင်းၵၢမ်ႇၶဝ်ၼၼ်ႉ ႁဵတ်းပၼ်ႁဝ်းၼႃႇၼႆ ႁဝ်းလႆႈမႃးၵႃႈၼၼ်ႉဢေႃႈ ႁဝ်းသိုဝ်ႉမႃးၵႃႈၼၼ်ႉဢေႃႈ ၼႆ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ဢၼ်ပဵၼ် ဝိၺၢၼ်ႇ ၼၢမ်ႇ ရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၼႃႇ။ ဝိၺၢၼ်ႇဝႃႈၼႆႉ ပဵၼ်ၸႂ်တႄႇတင်ႈပတိသၼ်ႇထေႇ။ မိူဝ်ႈႁဝ်းတႄႇတင်ႈပတိသၼ်ႇထေႇၼၼ်ႉ ၵမ်းဢွၼ်တၢင်းသုတ်းၼႃႇ။ ၵမ်းၼႆႉ ၼၢမ်ႇဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ပဝတ်ႉတိၼၢမ်ႇၶဝ် ၸေႇတသိၵ်ႈၼၢမ်ႇၶဝ် ရုပ်ႈဝႃႈၼႆႉ ပဵၼ်တူဝ် ပဵၼ်တူဝ်။ ၵမ်းၼႆႉ သလႃႇယတၼၼႆႉ ပဵၼ်တႃ ႁူ ၶူႈၼင် လိၼ်ႉ တူဝ် ၸႂ် ၸွင်ႇႁဝ်းမီး ဢမ်ႇမီး။ ၵမ်းၼႆႉ ၽတ်ႉသၼႆႉ သၽေႃးလွင်ႈႁူပ်ႉထူပ်း လွင်ႈတုမ်ႉတိူဝ်ႉ။ ၵမ်းၼႆႉ ဝေႇတၼႃႇၼႆႉ လွင်ႈသုမ်း လွင်ႈၶီ တီႈႁဝ်းၼႆႉ ၸွင်ႇမီး ဢမ်ႇမီး။ သၽေႃးၸိူဝ်းၼႆႉၼႆႉ ဢၼ်ပဵၼ်ၼႆႉၼႆႉ ၼႆႉပဵၼ်သၽေႃးတြႃး။ ပေႃးဝႃႈမႃးဢဝ် ဢၼ်ႁဝ်း သမုတိသၸ်ႉၸႃႇလႄႈ ပိင်ႇၺၢတ်ႈတၢင်ႇလၢတ်ႈဝႆႉတႄႉၼႆႉ ပဵၼ်သူၵဝ်ႁဝ်းႁႃး ဢၼ်လႆႈမႃးၶၼ်ႇထႃႇႁႃႈ ႁူဝ်တူဝ်ၸႂ်သွင်ပႃး ရုပ်ႈၼၢမ်ႇတြႃးႁေ ဢၼ်ဝႃႈပဵၼ်ၽီ ပဵၼ်သၢင် ပဵၼ်သတ်း ပဵၼ်ၵူၼ်း ၼႆလႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁေႃးပၼ်သၽေႃးတြႃးလႄႈ ပဵၼ်ဝိၺၢၼ်ႇ ၼၢမ်ႇ ရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ။ ပေႃးဢဝ်ၶၼ်ႇထႃႇဝႃႈၼႆ ပဵၼ်ၶၼ်ႇထႃႇႁႃႈပႃး၊ ပေႃးဢဝ်ရုပ်ႈၼၢမ်ႇဝႃႈၼႆ ပဵၼ်ရုပ်ႈၼၢမ်ႇသွင်ပႃး၊ ပေႃးဢဝ်ၽၢႆႇတႂ်ႈႁဝ်းဝႃႈၼႆ ပဵၼ်တူဝ်လႄႈတင်းၸႂ်ၼႆ။ ပေႃးဢဝ်သၸ်ႉၸႃႇဝႃႈၼႆ ပဵၼ်တုၵ်ႉၶသၸ်ႉၸႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃး ၶၼ်ႇထႃႇႁႃႈ ႁူဝ်တူဝ်ၸႂ်သွင်ပႃး ရုပ်ႈၼၢမ်ႇတြႃး တုၵ်ႉၶသၸ်ႉၸႃႇ ဢၼ်ႁဝ်းဢဝ်သမုတိသၸ်ႉၸႃႇလႄႈ လၢတ်ႈၵၼ် ဢၼ်ဝႃႈ ၽီသၢင်သတ်းၵူၼ်း မီးယူႇၼႂ်း 31 ၶူင်း ဢၼ်ဝႃႈၼႆၼႆႉ လုၵ်ႉတီႈလႂ်မႃး ၽႂ်ႁဵတ်းပၼ်မႃး ဝႃႈၼႆၸိုင် ၵွပ်ႈပိူဝ်ႈ ဢမ်ႇႁူႉသၸ်ႉၸႃႇ ဢဝိၸ်ႉၸႃႇ တၼ်ႇႁႃႇၶႂ်ႈလႆႈ သင်ႇၶႃႇရၼႆႉ ၶိုင်ပွင် တၼ်ႇႁႃႇၼႆႉ ၶႂ်ႈလႆႈ ဢုပႃႇတၢၼ်ႇ ၸပ်းပႅၼ်ႇ ၵမ်းၼႆႉ ဢဝ်တူဝ်ဢဝ်သူပ်း ႁႂ်ႈႁဵတ်းသၢင်ႈ ၵၢမ်ႇလႄႈ ၸင်ႇၵွႆႈလႆႈမႃးယဝ်ႉၼႆ။ ပေႃးဝႃႈ ယေႃးၵီႇၸဝ်ႈၵူၼ်းလီ ၸၢႆးယိင်းၶိင်းၼၢႆးႁဝ်းၶဝ် ဢွၼ်ၵၼ်ပွင်ႇၸႂ်ႁူႉဝႆႉၸိူင်ႉၼႆ တြႃးၵေႃႈထွမ်ႇ ၵမ်းၼႆႉ ၼႂ်းၸႂ်ႁဝ်းၵေႃႈ သမ်ႉတွင်းဝႆႉ ႁူႉဝႆႉၸိူင်ႉၼႆ ပေႃးၼႆၸိုင်ၼႆ ဢိတ်ႉသရၼိၵ်ႈမႃႇၼၼၼ်ႉ ၸိုၼ်ႈၸၢင်ႇမူတ်းသႂ်ဝႃႈ။ ယင်းၸိုၼ်ႈၸၢင်ႇမူတ်းသႂ်ၵေႃႈ ဢတိတ်ႉထိၼေႃႈ။ ဢိတ်ႉသရၼိၵ်ႈမႃႇၼတိတ်ႉထိၼႆႉ ဝႃႈၸွမ်းတႄႉလူး။ ဢိတ်ႉသရၼိၵ်ႈမႃႇၼတိတ်ႉထိ။ ၵမ်းၼႆႉႁၢမ်းၼႆႉ ပေႃးဝႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉသဵတ်ႈၸႃႇ ဢဝိၸ်ႉၸႃႇ တၼ်ႇႁႃႇ ၶႂ်ႈလႆႈ ဢုပႃႇတၢၼ်ႇ ၸပ်းပႅၼ်း ၶိုင်ပွင်သင်ႇၶႃႇရ ႁဵတ်းသၢင်ႈၵၢမ်ႇႁႂ်ႈလႆႈ ၸင်ႇၵွႆႈလႆႈမႃးယဝ်ႉ။ ၶၼ်ႇထႃႇ ဢႃႇႁူႇ တူဝ်ၸႂ်သွင်ပႃး ရုပ်ႈၼၢမ်ႇတြႃး ၽီသၢင်သတ်းၵူၼ်း ဢၼ်မီးယူႇၼႂ်း 31 ၶူင်းၼႆႉ ၸင်ႇၵွႆႈလႆႈမႃးယဝ်ႉၼႆ။ ပေႃးဝႃႈႁဝ်းႁူႉ ပွင်ႇၸႅင်ႈလႅင်းၸႂ် တီႈၼိူဝ်ဢၵျွင်းတြႃး ဢၼ်ပဵၼ်မႃးၼႆႉ ပေႃးႁဝ်းႁူႉပွင်ႇၸႂ်လီလီ ဝႃႈၼႆၸိုင်ၼႆ ဝိသိၵိတ်ႉသႃႇ ၸိုၼ်ႈၸၢင်ႇမူတ်းသႂ်။ ဢီႈသင်ၵေႃႈ ဝိသိၵိတ်ႉသႃႇ ၸိုၼ်ႈၸၢင်ႇမူတ်းသႂ်။ ၵမ်းၼႆႉ တီႈၼိူဝ်ဢၵျွင်းတြႃးၼၼ်ႉၼႆ ၸွမ်းၼင်ႇၽြႃးပဵၼ်ၸဝ်ႈ ႁူႉႁၼ်ၽြႃးပဵၼ်ၸဝ်ႈ ႁေႃးမႃးၼၼ်ႉၼႆ ႁဝ်းၵေႃႈသမ်ႉ ႁူႉၸွမ်းၽြႃးပဵၼ်ၸဝ်ႈ ပေႃးၼႆၸိုင် လွင်ႈယုမ်ႇယူဝ်းယိူင်း ဢမ်ႇတႅတ်ႈၼႂ်းၸႂ်ၼၼ်ႉၼႆ ဢၼ်ပဵၼ်ငဝ်ႈႁၢၵ်ႈမၼ်း ဢၼ်တႅတ်ႈတေႃးၼၼ်ႉၼႆ ႁဝ်းႁူႉတႅတ်ႈတေႃး ၸွမ်းၼင်ႇၽြႃးပဵၼ်ၸဝ်ႈ ႁူႉယဝ်ႉ ပေႃးၼႆၸိုင် ဢၼ်ၼႆႉႁဝ်းဝႃႈ ဝိသမႁေတုတိတ်ႉထိ ၸိုၼ်ႈၸၢင်ႇမူတ်းသႂ် ဝႃႈဢီႈသင်ၵေႃႈ ဝိသမႁေတုတိတ်ႉထိ ၸိုၼ်ႈၸၢင်ႇမူတ်းသႂ်ၼႆ ၸွမ်းၼင်ႇဝၼ်းမိူဝ်ႈၼႆႉၼႆ ဢၼ်ဝႃႈ ၵွပ်ႈပိူဝ်ႈၽႂ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသင်လႄႈ ႁဝ်းလႆႈမႃးၶၼ်ႇထႃႇ ဢႃႇႁူႇ တူဝ်ၸႂ်သွင်ပႃး ရုပ်ႈၼၢမ်ႇတြႃး။ ပေႃးဢဝ်သမုတိသဵတ်ႈၸႃႇဝႃႈ ၵွပ်ႈပိူဝ်ႈသင်လႄႈ ႁဝ်းမႃးပဵၼ်ၵူၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁူႉသဵတ်ႈၸႃႇသီႇပႃး တၼ်ႇႁႃႇ ၶႂ်ႈလႆႈ ဢုပႃႇတၢၼ်ႇ ၸပ်းပႅၼ်း ၶိုင်ပွင်သင်ႇၶႃႇရ ဢဝ်တူဝ်ႁဵတ်းသူပ်းဝႃႈ ၸႂ်ၵျၢင်ႉၵၢမ်ႇလႄႈ ၸင်ႇၵွႆႈလႆႈမႃးယဝ်ႉၼႆ။ ဢၼ်ပေႃႈမႄႈႁဝ်း ၵိူတ်ႇမႃးပၼ်ႁဝ်းၼၼ်ႉ ၶဝ်ၸွႆႈထႅမ်ၵူၺ်းၼႆ။ ဢၼ်ငဝ်ႈႁၢၵ်ႈတႄႉတႄႉမၼ်းတႄႉ ပဵၼ်သၽေႃးတြႃးဢၼ်ၼႆႉယဝ်ႉၼႆ။ ပေႃးဝႃႈႁဝ်း ဢဝ်သႂ်ႇၸႂ်ႁႂ်ႈလႆႈတွင်းၵႂႃႇၸိူင်ႉၼင်ႇၼႆ ႁူႉၵႂႃႇၸိူင်ႉၼႆ ပေႃးၼႆၸိုင်ၼႆ ဢိတ်ႉသရၼိၵ်ႈမႃႇၼႁေ ၵမ်းၼႆႉႁမ်ႉ ဝိသမႁေတုႁေ ပေႃးယဝ်ႉၵေႃႈ သမ်ႉဝိသိၵိတ်ႉသႃႇႁေ ၸိုၼ်ႈၸၢင်ႇမူတ်းသႂ်ယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ တၢင်ႇဝႃႈ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၵွပ်ႈပိူဝ်ႈၽႂ်ၼႆ မိူဝ်ႈၽုၵ်ႈႁဝ်းၸင်ႇၵွႆႈ သိုပ်ႇလၢတ်ႈထႅင်ႈ တီႈၵႂၢင်ႈမၼ်းၼႆ။ မိူဝ်ႈၼႆႉတႄႉ ပဵၼ်ဝၼ်းတဵင်ႈငဝ်ႈမၼ်းၼႆလႄႈ ၸွမ်းၼင်ႇ ယေႃးၵီႇႁဝ်းၶဝ် လႆႈမႃးထွမ်ႇငိၼ်း လိၼ်းထမ်း ထမ်ႇမထမ်းတြႃးၼၼ်ႉၼႆၵေႃႈ ႁဝ်းလႆႈဢွၼ်ၵၼ် မီးတၢင်းႁၼ်လႅတ်းလႅတ်းၸႅဝ်းၸႅဝ်းႁေၵေႃႈ ဢိင်ပိုင်ႈလူၺ်ႈ ၺၢၼ်ႇဝိပသ်သၼႃႇ ယေႃးၵီႇႁဝ်းၶဝ် တိုၵ်ႉယၵ်ႉၽႄႁဵတ်းယူႇ ယၢမ်းတေႃႈလဵဝ်ၼႆႉႁေ ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင် ၼိပ်ႉပၢၼ်ႇ တီႈၵတ်းတီႈယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။